မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈတေလၢတ်ႈလွင်ႈ ဢၼ်မီးၼႂ်းႁိူၼ်း မၢင်မဵဝ်း မၢင်မဵဝ်းၼႆႉ ပေႃးႁဝ်းဢမ်ႇသတိတူၺ်း မၼ်းတေပိၵ်ႉလၢပ်ႈ။ ၶႃႈတေလၢတ်ႈလွင်ႈၼၼ်ႉၶႃႈ။ ႁႂ်ႈသတိတူၺ်းၼႂ်းႁိူၼ်းၸဝ်ႈၵဝ်ႇ ဝႃႈမဵဝ်းလႂ်ပိၵ်ႉလၢပ်ႈ ၼႆ ၶႃႈတေလၢတ်ႈလွင်ႈ မဵဝ်းမီးၼႂ်းႁိူၼ်း မဵဝ်းၸိူင်ႉႁိုဝ်ပိၵ်ႉလၢပ်ႈၼႆၼေႃႈ။ 0615928795 လီၶႃႈ။ မႂ်ႇသုင်ၶႃႈ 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 မီးယူႇၶႃႈ။ ယဵၼ်ၼႃႇ။ မိူဝ်ႈၼႆႉ ၶႃႈတေလၢတ်ႈလွင်ႈ ၼႂ်းႁေႃၼႂ်းႁိူၼ်း။ ပေႃးဝႃႈႁဝ်းဢမ်ႇမီးႁိူၼ်း ဢမ်ႇမီးႁေႃၼႆၵေႃႈ ႁဝ်းၼွၼ်းတီႈလႂ်ၵေႃႈ တီႈၼၼ်ႈပဵၼ်ႁိူၼ်းႁဝ်းယဝ်ႉ။ ပေႃးဝႃႈ ႁဝ်းၶႃႈၶၢတ်ႈယူႇၵူၺ်းၶႃႈ၊ ႁိူၼ်းၵေႃႈဢမ်ႇမီး ႁေႃၵေႃႈဢမ်ႇမီးၶႃႈၼႆ ၶၢတ်ႈယူႇၼၼ်ႉၵေႃႈ ပဵၼ်ႁိူၼ်းႁဝ်းယဝ်ႉ။ ပေႃးႁဝ်းၼွၼ်း 3 ဝၼ်းၼႃႇ၊ ပေႃးၼွၼ်း 3 ဝၼ်း တီႈၼၼ်ႈၵေႃႈပဵၼ်ႁိူၼ်းႁဝ်းယဝ်ႉ။ ၵမ်းၼႆႉ ၶႃႈတေလၢတ်ႈလွင်ႈဢၼ်ပဵၼ်ႁူဝ်ၶေႃႈၶႃႈ လၢတ်ႈၵွၼ်ႇ။ ပေႃးဝႃႈၶႃႈတေတွပ်ႇၶေႃႈၵႂၢမ်းသူၸဝ်ႈတႄႉ ၶႃႈတေဢမ်ႇလႆႈလၢတ်ႈဢၼ်ၶႃႈၶႂ်ႈလၢတ်ႈဢႃႈ။ ပေႃးဝႃႈသူၸဝ်ႈထၢမ်မႃး ၼိုင်ႈၵေႃႉၼိုင်ႈမဵဝ်း မၢင်ၵေႃႉထၢမ်မၢႆၽူင်း မၢင်ၵေႃႉထၢမ်လွင်ႈတၢင်းပဵၼ် ၵေႃႈယိၼ်းၸူမ်းယူႇ ယိၼ်းလီယူႇ တီႈထၢမ်ၶဝ်ႈမႃး။ ၵူၺ်းၵႃႈ ၶႃႈတေလၢတ်ႈဢၼ်ၶႃႈႁၢင်ႈႁႅၼ်းဝႆႉ ၶေႃႈမုၼ်းၵွၼ်ႇ။ ၶေႃႈမုၼ်းဢၼ်ၶႃႈႁၢင်ႈႁႅၼ်းဝႆႉ တႃႇတေတၢင်ႇပျႃး လၢတ်ႈပၼ်ၽူႈထွမ်ႇငိၼ်းႁဝ်းၶဝ် သူၸဝ်ႈၵေႃႈပႂ်ႉမုင်ႈမွင်းထွမ်ႇယူႇ ၵူႈဝၼ်းၵူႈဝၼ်း။ ၶႃႈတေလၢတ်ႈပၼ်တၢင်းႁူႉ ႁႂ်ႈသူၸဝ်ႈလႆႈၵဵပ်းပဵၼ်တၢင်းႁူႉ။ ႁဝ်းၶႃႈ ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပိူၼ်ႈၵႆႉဝႃႈ မၢၼ်ႈမႃးၼႂ်းဝၢၼ်ႈႁဝ်းဢေႃႈ၊ မၢၼ်ႈၸိူဝ်းၼႆႉ ၶဝ်ႁၢပ်ႇၽြႃးမႃးၶၢႆ ယဝ်ႉၵေႃႈ ဢဝ်ၽြႃးမႂ်ႇၶဝ် မႃးလႅၵ်ႈၽြႃးၵဝ်ႇႁဝ်းၶႃႈဢေႃႈ။ ၸိူင်ႉၼႆၵေႃႈ ႁဝ်းၶႃႈလႆႈႁၼ်လႆႈယိၼ်း မိူဝ်ႈႁဝ်းၶႃႈၵေႃႉလဵၵ်ႉ။ ယဝ်ႉၵေႃႈ ပေႃႈထဝ်ႈႁဝ်း မႄႈထဝ်ႈႁဝ်းၼႆႉ လႆႈမႃးၵႃႈလႂ်ဢမ်ႇႁူႉ ႁဝ်းၶႃႈဢမ်ႇတွင်းလႆႈမႃးတီႈလႂ်။ ပေႃးႁဝ်းၶႃႈၵေႃႉယႂ်ႇမႃးၼႆႉ ႁဝ်းႁၼ် ၽြႃးပဵၼ်မႆႉၶႃႈ၊ ၽြႃးပဵၼ်မႆႉ။ ၽြႃးၼႆႉပဵၼ်မႆႉၼႆႉ မၼ်းပေႃးဝီႉၼမ်ၼႃႇဝႃႈ၊ မၼ်းဝီႉၼမ် မၼ်းဝၢင်ႈၼမ်။ ယဝ်ႉၵေႃႈ ၸတ်ႉၵေႃႈၸတ်ႉ ၸတ်ႉၼမ်ၼႃႇ ၼႃႇ။ သမ်ႉၵူဝ်းၵႂၢႆႇဝႆႉတိၵ်းတိၵ်း။ လွင်ႈၸိူဝ်းၼႆႉၼႆႉ ႁဝ်းၶႃႈတေလၢတ်ႈၼႄ မိူဝ်ႈလဵဝ်ၼႆႉဝႃႈ မၼ်းၽိတ်းလေႃးၵၶႃႈ၊ မၼ်းၽိတ်းလေႃးၵ။ မႄႈထဝ်ႈႁဝ်းၼႆႉ ပဵၼ်လုၵ်ႈယိင်း လုင်းႁဵင်ၶႅင်ႇ ၵၢင်ဢုၼ်ၼေႃႈ မိူင်းလၢႆးၶႃႈ။ ၶဝ်ပဵၼ်သထေးလူင် မိူဝ်ႈၵူႈပွၵ်ႈၼႃႇ၊ သထေးလူင်။ ၶမ်းၶဝ်ၼႆႉ ပဵၼ်တႅင်ႈ ပဵၼ်တႅင်ႈ။ ၵမ်းၼႆႉ ပေႃးထိုင်ႁဝ်းၶႃႈၵေႃႉယႂ်ႇမႃးၼႆႉ မႄႈထဝ်ႈႁဝ်းဝႃႈ ၼႆႉ ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ ၽႃႉတႅပ်းၶမ်းဢေႃႈၼႃႇ၊ ဝႆႉတႃႇတႅပ်းၶမ်းၶၢႆၼႆႉ ၵိုတ်းၽႃႉၵူၺ်းၼႃႇ၊ ၵိုတ်းၽႃႉၵူၺ်း။ ၵမ်းၼႆႉ ဢၼ်ႁဝ်းႁၼ်တီႈ ၵူၺ်းၵႃႈ ႁဝ်းဢမ်ႇႁူႉၸၵ်းမဵဝ်း၊ ႁဝ်းႁၼ်တီႈၶိင်ႇၽြႃးတႄႉ ၽြႃး ဢၼ်ၶဝ်ၵူဝ်းၵႂၢႆႇၼႆႉ ပဵၼ်ၽြႃးမႆႉ။ ယၢမ်းပေႃးၸတ်းၵေႃႈၸတ်း ဝိၵေႃႈဝိ ဝၢင်ႈၵေႃႈဝၢင်ႈ ၶဝ်တိုၵ်ႉၵူဝ်းၵႂၢႆႇတိၵ်းတိၵ်း။ မၢင်တီႈၵေႃႈ ဢဝ်ၵူၺ်ႈသုၵ်းတႃး၊ မၢင်တီႈၵေႃႈ ဢဝ်ႁၵ်ႉတႃး၊ မၢင်တီႈၵေႃႈ ဢဝ်ၶမ်းတဵၵ်း ႁွႆးၶဝ်တႃးၼႃႇ။ ၸိူဝ်းၼႆႉၼႆႉ မၼ်းၽိတ်းၶႃႈ။ ယဝ်ႉၵေႃႈ ဢၼ်မၢၼ်ႈၶဝ် မႃးႁႃၶၢႆၽြႃး ဢဝ်ၽြႃးမႂ်ႇ မႃးလႅၵ်ႈၽြႃးၵဝ်ႇ ဢၼ်ၼၼ်ႉၵေႃႈ ယႃႇပေလႅၵ်ႈလႃးလႃး ၵေႃႈယႃႇပေဢဝ်ၼႃႇ ယႃႇပေဢဝ်။ ပေႃးဝႃႈၶႃႈယၢမ်ႈၵႂႃႇမိူင်းမၢၼ်ႈ ၶႃႈၵႂႃႇႁၼ်တီႈၶဝ်ႁဵတ်းၽြႃးၼႆႉၼႃႇ ၶႃႈၵႂႃႇႁွတ်ႈတီႈၶဝ်ႁဵတ်း ၶဝ်ႁဵတ်းမိူၼ်ၼင်ႇတႆးႁဵတ်းမၢၵ်ႇဢုတ်ႇၼႆႉၼႆႉၼႃႇ ၶဝ်ႁဵတ်းၼႆႉ မိူၼ်ၼင်ႇတႆးႁဵတ်းမၢၵ်ႇဢုတ်ႇၼႆႉ ယဵပ်ႇယဵပ်ႇၶမ်းၶမ်း ၶဝ်မီးပလွၵ်ႉဝႆႉၼႃႇ ၶဝ်မီးပလွၵ်ႉဝႆႉ ပေႃးၶဝ်ဢဝ်လိၼ်ၼဵဝ်ၼႆႉ သႂ်ႇၼႂ်းပလွၵ်ႉ ယဝ်ႉၵေႃႈ ၶဝ်ၵေႃႈၼိပ်ႇ ပေႃးၼိပ်ႇယဝ်ႉ ၶဝ်ၵေႃႈဝၢင်းဝိင်းဝႆႉႁႂ်ႈၼၼ်ႉၼႃႇ။ ယဝ်ႉ ပေႃးႁႅင်ႈယဝ်ႉၼႆ ၶဝ်ၸင်ႇၵဵပ်း မိူၼ်ၸိူင်ႉပိူၼ်ႈၵဵပ်းၽိုၼ်းၼႆႉၼႃႇ ၶဝ်ၵဵပ်းႁႂ်ႈၵႂႃႇဢႅမ်ႈဝႆႉ ဢႅမ်ႈဝႆႉ ၸင်ႇဝႃႈၽိုၼ်းၼႃႇ ၵဵပ်းႁႂ်ႈၵႂႃႇဢႅမ်ႈဝႆႉ ၸင်ႇဝႃႈၽိုၼ်း။ ၵေႃႈၼႆ ပေႃးႁႅင်ႈယဝ်ႉၼႆ ၶဝ်ၸင်ႇၵွႆႈမႃး တႃးႁၵ်ႉ တဵၵ်းၶမ်း တႃးၼမ်ႉယႃ တႅင်ႇႁၢင်ႈ တႅင်ႇၼႃႈ တႅင်ႇတူဝ် တႅင်ႇၶိူင်ႈ ႁၢင်ႈၶိူင်ႈႁၢင်ႈၽၢင် တင်ႈတႄႇႁဵတ်းတီႈလင်။ ဢၼ်ၼႆႉ ႁဝ်းၶႃႈၵႂႃႇႁၼ်တီႈၶဝ်ႁဵတ်းၼႃႇ။ ပေႃးဝႃႈ မိူဝ်ႈႁဝ်းၶႃႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ ႁဝ်းၵႂႃႇၸွမ်းတႆးၵေႃႉႁဝ်းၼႃႇ တႆးၵေႃႉၶႃႈ မႄႈၶဝ်ၼႆႉပဵၼ်တႆး ပေႃႈၶဝ်ၼႆႉပဵၼ်မၢၼ်ႈ ၼႆႉပႃးႁဝ်းၵႂႃႇ ႁဝ်းၵႂႃႇမိူင်းမၢၼ်ႈ ႁဝ်းၵႂႃႇတူၺ်းတီႈၶဝ်ႁဵတ်းၽြႃးၼႆႉ ဝၢၼ်ႈၶဝ်ၼၼ်ႉ တိုၵ်ႉႁဵတ်းၽြႃးတင်းဝၢၼ်ႈဢႃႈ ဢမ်ႇၸႂ်ႈဝႃႈႁဵတ်းႁိူၼ်းလဵဝ်ၵူၺ်း ႁဵတ်းၼမ်ၼႃႇ ၼႃႇ ၽြႃးၼႆႉ ၶဝ်လႃႈလီႈႁဵတ်း ၼႃႇ ၶဝ်ႁဵတ်းပဵၼ်ပၢႆးမၢၵ်ႈမီးၵူၺ်း ၶဝ်ဢမ်ႇဝူၼ်ႉဢမ်ႇသွၼ်ဝႃႈ တေမျၢတ်ႈ တေမီးၽုင်းတၼ်းၶူဝ်း ဢၼ်ဝႃႈၼၼ်ႉ ၶဝ်ဢမ်ႇဝူၼ်ႉ ၶဝ်လူဝ်ႇႁဵတ်းႁႂ်ႈယဝ်ႉ ၼမ်ၵူၺ်းၼႃႇ။ ၽြႃးလိၼ်ၵေႃႈယဝ်ႉ ၽြႃးပၼ်းပွင်းၵေႃႈယဝ်ႉၼႃႇ။ ပေႃးၸိူင်ႉၼၼ်ၵေႃႈ မိူဝ်ႈၼႆႉလၢတ်ႈဝႃႈ ပေႃးဝႃႈၽႂ်မီး ၼႃႇ ပေႃးၽႂ်မီး ၽြႃး ဢၼ်တီႈ ဝီႉယဝ်ႉ ဝၢင်ႈယဝ်ႉ ဝႅင်ႇယဝ်ႉ ၸတ်းယဝ်ႉ ၸိူင်ႉၼႆၼႃႇ ဢဝ်လီလီငၢမ်းငၢမ်း ၵၼ်ႇတေႃးၶ လွတ်ႈၼမေႃးတသ်သ သၢမ်ၵမ်းႁေ ပိူၼ်ႈဝႃႈ ဢဝ်ၵႂႃႇဝႆႉတီႈၵွင်းမူး ၼႃႇ ဢဝ်ၵႂႃႇဝႆႉတီႈၵွင်းမူး ဢဝ်ၵႂႃႇဝႆႉတီႈၵွင်းမူး ပေႃးဝႃႈ ပဵၼ်ၽြႃးၵေႃႈယဝ်ႉ ပဵၼ်ႁၢင်ႈ ပဵၼ်ၶူဝ်းသွင်ႇၵေႃႈယဝ်ႉ ပဵၼ်ၶုၼ်ၽီၶုၼ်သၢင်ၵေႃႈယဝ်ႉ ဢၼ်ႁဝ်းလႆႈၵူဝ်းၵႂၢႆႇၼၼ်ႉ သင်ဝႃႈလႆႈႁၼ် တီႈလႂ်လႄႈ မၼ်းၸတ်းႁႃႉ မၼ်းပွင်ႇႁႃႉ မၼ်းတႅၵ်ႇႁႃႉ မၼ်းမီးႁူးႁႃႉ မီးႁွႆးႁႃႉ ၼႆ လၵ်ႉၶၼႃႇၶဵဝ်ၼႆႉ ယႃႇပေဝႆႉတီႈႁိူၼ်းတႃႉလႃႈ။ ပေႃးဝႆႉတီႈႁိူၼ်းၼႆ ၽၢၼ်ၼေႃႈ ၼႃႇ ၽၢၼ်တႄႉတႄႉဢႃႉ ၽၢၼ်လူင်း ၽၢၼ်လူင်းဢႃႉ။ ၵူၼ်းၼႂ်းႁိူၼ်းၵေႃႈ ဢမ်ႇမႅၼ်ႈၵၼ်၊ ၵူၼ်းၼႂ်းႁိူၼ်းၵေႃႈ ဢမ်ႇထုၵ်ႇၵၼ်၊ ၵႆႉၵႆႉၽိတ်းၵၼ်။ လွင်ႈလဵၵ်ႉ ဢဝ်ပဵၼ်လွင်ႈယႂ်ႇ ၼႃႇ။ ပေႃးၽႂ်မီးၽြႃးတႅၵ်ႇ ၽြႃးၸတ်း ၽြႃးဝိ ၽြႃးဝႅင်ႇ ၽြႃးပွင်ႇ ၽြႃးလၵ်ႉၶၼႃႇၶျူဝ်ႉ ၵၼ်ႇတေႃးလီလီငၢမ်းငၢမ်း ဢဝ်လီလီငၢမ်းငၢမ်း ပၢင်းဢဝ်လီလီငၢမ်းငၢမ်း ၵႂႃႇဝႆႉၸွမ်းၵွင်းမူးႁိုဝ်ၼႃႇ။ ယႃႇပေဝႆႉတီႈႁိူၼ်းလႃႈလႃႈ ယႃႇပေသိူဝ်းလၢႆ ၼႃႇ ယႃႇပေသိူဝ်းလၢႆ။ သူယႃႇပေလၢတ်ႈဝႃႈ ၵူၼ်းမၢင်ၵေႃႉၼႆႉဝႃႈ ဢိူဝ်ႈ ဢမ်ႇလႆႈ ၽြႃးၼႆႉ ပဵၼ်မၢၵ်ႇတႃပေႃႈမႄႈၶႃႈဢိူဝ်ႈ၊ ဢမူၺ်ႇပေႃႈမႄႈၶႃႈပၼ်မႃးၼႆ ဢၼ် ၶၢင်ႁၵ်းၵေႃႈယဝ်ႉ ဝီႉၵေႃႈယဝ်ႉ ဝႅင်ႇၵေႃႈယဝ်ႉ ဝၢင်ႈၵေႃႈယဝ်ႉၼႆ ပႅတ်ႈၼႆ ယႃႇပေဝႃႈလႃႈလႃႈ။ ၵူၼ်းတၢႆၼၼ်ႉၵေႃႈ ၶိုဝ်းတၢႆယဝ်ႉ၊ ပေႃးတၢႆယဝ်ႉၵေႃႈ ၶဝ်ၵႂႃႇယဝ်ႉ ၼႃႇ။ ၵူၼ်းတၢႆၼၼ်ႉ မၼ်းဢမ်ႇမီးလုၵ်ႈ ဢမ်ႇမီးလၢင်း မၼ်းဢမ်ႇမီးပီႈ မၼ်းဢမ်ႇမီးၼွင်ႉ မၼ်းဢမ်ႇမီးၸိူဝ်ႉ မၼ်းဢမ်ႇမီးၶိူဝ်းယဝ်ႉ။ ပေႃးတၢႆယဝ်ႉ မၼ်းတၢႆယဝ်ႉ မၼ်းၵႂႃႇယဝ်ႉ။ ဢၼ်သူၸဝ်ႈၼႆႉၵေႃႈ ပဵၼ်တူဝ် မီးတူဝ် မီးၼိူဝ်ႉ မီးလိူတ်ႈ မီးၸႂ်ယူႇ၊ လူဝ်ႇၵိၼ်လူဝ်ႇထၢမ်း လူဝ်ႇၵိၼ်လူဝ်ႇၸႂ်ႉ လူဝ်ႇၵိၼ်လူဝ်ႇၼုင်ႈ။ သူၸဝ်ႈလူဝ်ႇပဵၼ်ၵူၼ်းတီႈ တိုၼ်ႇတူဝ် ႁူႉၸၵ်းတူဝ် ႁၵ်ႉတူဝ် ႁၵ်ႉၽဝၸၢတ်ႈပၢၼ်ၸဝ်ႈၵဝ်ႇသေလႄႈ ႁႂ်ႈၸဝ်ႈၵဝ်ႇၼႆႉ လႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈဢႃႇယုယိုၼ်းယၢဝ်း ႁႂ်ႈမီးတၢင်းသိူဝ်းၸႂ် တူဝ်ၸႂ်ၵတ်းယဵၼ်သိူဝ်းသႃႇၼၼ်ႉ ပေႃးမဵဝ်းလႂ်လီ ႁဝ်းၵေႃႈဢဝ်ဝႆႉ၊ ပေႃး ပေႃးမဵဝ်းလႂ်ဢမ်ႇလီ ႁဝ်းၵေႃႈဢဝ်ၵႂႃႇလူႇတီႈၵျွင်း ဢဝ်ၵႂႃႇလူႇတီႈၵွင်းမူးတိၵ်းတိၵ်းဢႃႉ ယႃႇပေဝႆႉတီႈႁိူၼ်းလႃးလႃးၼႃႇ။ ယဝ်ႉၵေႃႈ ၽြႃးဢၼ်တီႈဝၢၼ်ႈႁဝ်းၼႆႉ မၢၼ်ႈၶဝ်ဢဝ်မႃးမိူင်းမၢၼ်ႈၼႃႇ မၢၼ်ႈႁၢပ်ႇမႃးမိူင်းမၢၼ်ႈ ႁေၵေႃႈမႃးႁႃၶၢႆၽြႃး ၶၢႆ ပေႃးႁၼ်ၽြႃးပိူၼ်ႈ ၽြႃးၵဝ်ႇ မီးၼိူဝ်ၶဵင်ႇၽြႃး ၶဝ်သမ်ႉယွၼ်းလႅၵ်ႈယွၼ်းၵူး မႃး ႁဝ်းလႅၵ်ႈၵၼ် ဢၼ်ၽြႃးသူၼႆႉၵဝ်ႇၼႃႇ ဢဝ်ၽြႃးမႂ်ႇႁဝ်းၼႄႇ ၼႆႉ မၢင်ႁိူၼ်းၵေႃႈ လႅၵ်ႈသုင် သမ်ႉလႆႈႁႃႈသူႇၼႃႇ ၽြႃးၸၢတ်ႈၵဝ်ႇသုင် သမ်ႉလႆႈၽြႃးမႂ်ႇႁႃႈသူႇၼႆႉ သမ်ႉဝႃႈ လႅၵ်ႈၵေႃႈလႅၵ်ႈဢႃႉ မၼ်း ႁဝ်းတေလႆႈၵူဝ်းၵႆႇႁႃႈသူႇ ၸေးၵၼ်ၵေႃႉသူၵေႃႉသူ လုၵ်ႈယိင်းႁဝ်းၵေႃႈမီးႁႃႈၵေႃႉ လုၵ်ႈၸၢႆးႁဝ်းၵေႃႈမီးႁႃႈၵေႃႉ ဢဝ်ၸႅၵ်ႇၵၼ်ၵေႃႉသူၵေႃႉသူၼႆႉ မၢင်ၵေႃႉသမ်ႉတေလႅၵ်ႈၸိူင်ႉၼၼ်ၼႆႉၼႃႇ ယႃႇပေလႅၵ်ႈၼႃႇ ယႃႇပေလႅၵ်ႈလႃးလႃး ပေႃးဝႃႈလႅၵ်ႈဝႆႉၼႆၵေႃႈ ဢဝ်ၵႂႃႇလူႇတီႈၵွင်းမူး ယႃႇပေၵဵပ်းဝႆႉတီႈႁိူၼ်းၼႃႇ ၼႃႇ ယႃႇပေၵဵပ်းဝႆႉတီႈႁိူၼ်း ပေႃးဝႃႈ မိူင်းၼႆႉၼႆႉ မိူင်းဢၼ်တီႈၶႃႈမႃးယူႇၼႆႉ ပိူၼ်ႈသပ်းလႅင်းၼႄၵၼ်လွင်ႈၵူဝ်းၵႆႇၼႆႉ ပိူၼ်ႈသပ်းလႅင်းၵၼ်ၵူႈဝၼ်းၵူႈဝၼ်းၼႃႇ ပိူၼ်ႈလၢတ်ႈၵူႈဝၼ်းၼႃႇ လၢတ်ႈၼႂ်းယူႇထုပ်ႉၼႆႉ ဝႃႈၵူဝ်းၵႆႇၸိူင်ႉၼႆလီ ၵူဝ်းၵႆႇၸိူင်ႉၼႆဢမ်ႇလီ ၵူဝ်းၵႆႇၸိူင်ႉၼႆတိူဝ်ႉၶိူၵ်ႈတၢင်းမၢၵ်ႈမီး ၵူဝ်းၵႆႇၸိူင်ႉၼႆတိူဝ်ႉၶိူၵ်ႈတၢင်းယူႇလီ ၵူဝ်းၵႆႇၸိူင်ႉၼႆပိၵ်ႉလၢပ်ႈ ၵူဝ်းၵႆႇၸိူင်ႉၼႆလၢပ်ႈလီ ၼႆပိူၼ်ႈလၢတ်ႈၵူႈဝၼ်းၼႃႇ တၢင်းႁူႉတၢင်းမေႃၼႆႉ ပိင်ႇၺႃႇၼႆႉ ပိူၼ်ႈၵေႃႈဢဝ်မႃးႁႂ်ႈမႃးလၢတ်ႈ ၵမ်းၼႆႉ ပီႈၼွင်ႉတႆးႁဝ်း မိူင်းႁဝ်းၼႆႉသမ်ႉ ၵူၼ်းလၢတ်ႈမၼ်းပႆႇၼမ် ၵူၼ်းလၢတ်ႈမၼ်းပႆႇၼမ် ၵွပ်ႈပိူဝ်ႈလူဝ်ႇႁဵတ်းၵၢၼ်ႁဵတ်းငၢၼ်း လူဝ်ႇႁဵတ်းသူၼ်ႁဵတ်းႁႆႈၼေႃႈ လူဝ်ႇႁဵတ်းသူၼ်ႁဵတ်းၼႃး ၶၢဝ်းယၢမ်းတႃႇတေတူၺ်းလိၵ်ႈၵေႃႈဢမ်ႇပေႃးမီး ၶၢဝ်းယၢမ်းတႃႇတေဢၢၼ်ႇတူၺ်းၼႂ်းယူႇထုပ်ႉ ပေႃးတူၺ်းၼႂ်းယူႇထုပ်ႉၼႆႉ သမ်ႉလူဝ်ႇလႆႈႁူႉၵႂၢမ်းထႆး လူဝ်ႇလႆႈႁူႉၵႂၢမ်းထႆးလီလီ တီႈပွင်ႇလီလီၼႃႇ ၼၼ်ႉၵေႃႈပိူင်ၼိုင်ႈ။ ထႅင်ႈမဵဝ်း ပေႃးႁဝ်းႁူႉၵႂၢမ်းဢင်းၵိတ်ႉ ႁဝ်းၵေႃႈထွမ်ႇၵႂၢမ်းဢင်းၵိတ်ႉ ႁဝ်းႁူႉတီႈပွင်ႇလီလီငၢမ်းငၢမ်း။ ထႅင်ႈမဵဝ်း ႁဝ်းပေႃးႁူႉၵႂၢမ်းၶႄႇ ထွမ်ႇၵႂၢမ်းၶႄႇ ႁဝ်းႁူႉလီလီငၢမ်းငၢမ်းၼႃႇ။ ပေႃးႁူႉၵႂၢမ်းၶႄႇႁေ ႁူႉၵႂၢမ်းဢင်းၵိတ်ႉႁေ ႁူႉၵႂၢမ်းထႆးႁေ ပေႃးၼႆၼႆႉ သူၸဝ်ႈ ႁူႉလႆႈၼမ် တၢင်းႁူႉတၢင်းမေႃၼႆႉ ပိင်ႇၺႃႇၼႆႉ လူဝ်ႇလႆႈမေႃ ဢင်းၵိတ်ႉၼႆႉၼႃႇ ဢင်းၵိတ်ႉၼႆႉ လူဝ်ႇလႆႈမေႃ လူဝ်ႇလႆႈမေႃ ထဝ်ႈၵေႃႈလူဝ်ႇမေႃ ၼုမ်ႇၵေႃႈလူဝ်ႇမေႃ ၵႂၢမ်းဢင်းၵိတ်ႉၼႆႉၼႃႇ။ ၵမ်းၼႆႉ ပေႃးမေႃဢင်းၵိတ်ႉယဝ်ႉ ၵႂၢမ်းထႆးတႄႉ ႁဝ်းဝႃႈမေႃၵၼ်တင်းၵူၺ်းဢႃႉၼေႃႈ ယူႇမိူင်းထႆး။ ၵႂၢမ်းၶႄႇၵေႃႈလူဝ်ႇမေႃၼႃႇ။ ၶႄႇၼႆႉၵေႃႈ ၶဝ်သွၼ်ၵၼ်ၼႆႉ ၶဝ်သွၼ်လွင်ႈၶိုၼ်ႈယႂ်ႇမႂ်ႇသုင် သွၼ်လွင်ႈလၵ်းလႅမ်ၼႃႇ။ ၶႄႇၼႆႉ သွၼ်ၵူၼ်းၼႆႉ ပိူၼ်ႈသွၼ်ပႃးပိင်ႇၺႃႇၼႃႇ ပႃးပိင်ႇၺႃႇ။ ဢင်းၵိတ်ႉၵေႃႈလီမဵဝ်းၼိုင်ႈ တၢင်းလၵ်းလႅမ်ၼႆႉ၊ ၶႄႇၵေႃႈလီမဵဝ်းၼိုင်ႈ တၢင်းလၵ်းလႅမ်ၼႆႉ၊ လူဝ်ႇႁူႉတင်းသွင်မဵဝ်းၼႃႇ။ ၵႂၢမ်းၶႄႇၵေႃႈလူဝ်ႇႁူႉ လူဝ်ႇမေႃ၊ ၵႂၢမ်းဢင်းၵိတ်ႉၵေႃႈလူဝ်ႇႁူႉ လူဝ်ႇမေႃၼႃႇ။ သူၸဝ်ႈတေလႆႈ ပေႃးဢမ်ႇၼၼ်ၵေႃႈ ၵႂၢမ်းထႆးၼႃႇ မေႃငၢႆႈလိူဝ်ပိူၼ်ႈ ၵႂၢမ်းထႆး။ ထွမ်ႇၵႂၢမ်းထႆးၼမ်ၼမ် လၢတ်ႈၵႂၢမ်းထႆးၼမ်ၼမ် လဵပ်ႈႁဵၼ်းၼမ်ၼမ် ပေႃးႁဝ်းႁူႉတီႈပွင်ႇမၼ်းလီငၢမ်းယဝ်ႉၼႆ ႁဝ်း လွင်ႈလၢတ်ႈလွင်ႈၸႃၼႆႉ ဢမ်ႇၶႂ်ႈမေႃၵေႃႈ မေႃမႃးၵူၺ်းၼႃႇ၊ ဢမ်ႇၶႂ်ႈမေႃၵေႃႈ မေႃၵူၺ်း။ ၵွပ်ႈပိူဝ်ႈဝႃႈ ႁဝ်းလႆႈယိၼ်းၼႂ်းယူႇထုပ်ႉၼႃႇ၊ ပေႃးႁဝ်းလႆႈယိၼ်း ပေႃးယိၼ်းယဝ်ႉၼႆ ႁူႉတီႈပွင်ႇမၼ်းယဝ်ႉ ႁဝ်းသမ်ႉၶႂ်ႈဢဝ်လၢတ်ႈပၼ် ပေႃႈမႄႈပီႈၼွင်ႉႁဝ်း တီႈဢၼ်ႁဝ်းႁၵ်ႉ ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်း။ မိူင်းတႆးႁဝ်းၼႆႉ တိုၵ်ႉတုၵ်ႉၶၼႃႇ၊ မိူင်းတႆးႁဝ်းၼႆႉ တိုၵ်ႉပႆႇၶိုၼ်ႈယႂ်ႇ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈမႃးဢုပ်ႉမၼ်း မၢၼ်ႈမၼ်းမေႃၼႃႇ၊ ဢုပ်ႉမိူင်းမၢၼ်ႈၼႆႉ မေႃ။ ပေႃးမၢၼ်ႈမေႃတႄႉ ၶိုၼ်ႈယႂ်ႇလိူဝ်မိူင်းထႆးၵွၼ်ႇၼေႃႈ ၼႃႇ။ မၢၼ်ႈၼႆႉ ၶဝ်မေႃလႃးလႃး ဢုပ်ႉမိူင်းၼႆႉၼႃႇ၊ ၶဝ်တိုၼ်းမေႃ လွင်ႈဢုပ်ႉဝၢၼ်ႈဢုပ်ႉမိူင်းၼႆႉ မၢၼ်ႈၼႆႉ ၶဝ်မေႃ တိုၼ်းပဵၼ်ၵမ်းလဵဝ်ၼႃႇ။ ပေႃးဝႃႈၶဝ်ဢုပ်ႉပဵၼ်ၼႆ ၶိုၼ်ႈယႂ်ႇလိူဝ်မိူင်းထႆးၵွၼ်ႇၼေႃႈ မိူင်းမၢၼ်ႈၼႆႉ။ ပေႃးဝႃႈမၢၼ်ႈဢုပ်ႉပႃးမိူင်းၶၢင် ဢုပ်ႉပႃးမိူင်းၶျၢင်း ဢုပ်ႉပႃးမိူင်းယၢင်း ဢုပ်ႉပႃးမိူင်းတႆး ဢုပ်ႉပႃးမိူင်း လၢႆလၢႆမိူင်းၼႃႇ။ သင်ၶဝ်ႁဵတ်းလီလီတႄႉ ဢူဝ်း ၶိုၼ်ႈယႂ်ႇလိူဝ်မိူင်းထႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႆႉႁႂ်ႈၵွၼ်ႇၼႃႇ၊ ၼၼ်ႉပဵၼ်ၵၢၼ်ၶဝ်။ ၵၢၼ်ႁဝ်းတေႃႈလဵဝ်ၼႆႉ ႁဝ်းလူဝ်ႇလၢတ်ႈၼႃႇ၊ လၢတ်ႈႁႂ်ႈၵိူတ်ႇၽွၼ်းလီ လၢတ်ႈႁႂ်ႈၵိူတ်ႇၽွၼ်းလီ လၢတ်ႈႁႂ်ႈမီးၽွၼ်းလီ လၢတ်ႈႁႂ်ႈပဵၼ်ၽွၼ်းလီ လၢတ်ႈႁႂ်ႈလႆႈၽွၼ်းလီၼႃႇ။ ၵႂၢမ်းတႆးၼႆႉ ပေႃးဝႃႈၵိူတ်ႇၽွၼ်းလီၼႆ ယင်းဢမ်ႇပေႃးသူၸႂ်ႉၵၼ်။ ၶဝ်ထၢင်ႇဝႃႈၵိူတ်ႇလုၵ်ႈ ၵိူတ်ႇ ၵိူတ်ႇလုၵ်ႈၵိူတ်ႇလၢင်းၼႆႉ ပိူၼ်ႈၸႂ်ႉၵိူတ်ႇၼႆ ဢမ်ႇၸႂ်ႈ။ တၢင်းႁူႉဢၼ်ပေႃႇမႃးမႂ်ႇၵေႃႈ ပေႃႇမႂ်ႇ ဢၼ်ဝႃႈပဵၼ်ၵႂၢမ်းမၢၼ်ႈၼေႃႈ၊ ပေႃႇၼႆႉၵႂၢမ်းမၢၼ်ႈၼေႃႈ၊ ဢၼ်ပေႃႇမႂ်ႇမႃးၼႆႉ ၼႆႉပဵၼ်ၵႂၢမ်းမၢၼ်ႈၼေႃႈ။ ပေႃးဝႃႈၵိူတ်ႇမႂ်ႇၼႆႉ ပဵၼ်ၵႂၢမ်းတႆးၵမ်းလဵဝ် ၼႃႈ။ မုၼ်ၸဝ်ႈလႃႈသဵဝ်ႈ တင်းမုၼ်ၸဝ်ႈၵဵင်းတုင်ၶဝ် လၢတ်ႈတေႃႇၵၼ်ဝႃႈ မုၼ်ၸဝ်ႈၵဵင်းတုင်ၼႆႉ ႁဵတ်းပႅၵ်ႉၵတိင်ႇ မိူဝ်းတွၼ်ႈမုၼ်ၸဝ်ႈလႃႈသဵဝ်ႈ။ ၸဝ်ႈသြႃႇ လိၵ်ႈပႅၵ်ႉၵတိင်ႇ ၸဝ်ႈသြႃႇၼႆႉ ႁူဝ်ၵေႃႈမီး ႁၢင်ၵေႃႈမီး မၼ်းပဵၼ်လိၵ်ႈသင်ဢႃႈၼႆ။ ၸဝ်ႈသြႃႇၵဵင်းတုင်ဝႃႈ ၸဝ်ႈသြႃႇႁဝ်းၼႆႉဝႃႈ ၶွင်သူၼႆႉ ႁူႉၸၵ်းပေႃႈသိုပ်ႇၵူၺ်းၼေႃႈ၊ ပေႃႈတႄႉတႄႉ သူဢမ်ႇႁူႉၼႃႇ ဝႃႈၼႆမၼ်းၼႃႇ။ ႁႃႉ ဝႃႈၼၼ်ႁႃႉၼႆ။ လိၵ်ႈဢၼ်ၸဝ်ႈသြႃႇယိပ်းၼႆႉ ပဵၼ်လိၵ်ႈတႆးႁဝ်းတႄႉတႄႉႁႃႉၼႆ။ လိၵ်ႈတႆးႁဝ်းတႄႉတႄႉ ဢိူဝ်ႈ။ လိၵ်ႈမၢၼ်ႈၼႆႉ ပဵၼ်ပုတိၵူၺ်း ဢိူဝ်ႈ။ လိၵ်ႈဢၼ်ၵဵင်းတုင်ၼႆႉၵေႃႈ ၸႃႇတိၼႆဝႃႈ။ ဢၼ်ၼႆႉပဵၼ်ပေႃႈတႄႉၵမ်းလဵဝ်ၼႆႉ ပေႃႈတႄႉ ဢိူဝ်ႈ။ သူဢမ်ႇႁူႉၸၵ်းပေႃႈတႄႉ သူႁူႉၸၵ်းပေႃႈသိုပ်ႇသူၵူၺ်းလႄႈ ဝႃႈၸိူင်ႉၼၼ်ၵၼ်ၼႃႇ။ မၼ်းပေႇႁိၼ်ႉပေႇၵၢၵ်ႇလီၼႃႇၼေႃႈ။ ပေႃးၸိူင်ႉၼၼ်ၼႃႇ ၵႂၢမ်းတႆးႁဝ်းၼႆႉၵေႃႈ ပေႃးဢမ်ႇၵႆႉလၢတ်ႈၼႆ တေလိုမ်းပႅတ်ႈဢႃႈ။ ပေႃးဝႃႈ လၢတ်ႈႁႂ်ႈၵိူတ်ႇၽွၼ်းလီလေႃႈၼႆ ၵိူတ်ႇၼႆႉပဵၼ်ၵိူတ်ႇလုၵ်ႈဢိူဝ်ႈၼႆ ဝႃႈၼႆႁဝ်းဢႃႈ။ မၼ်းဢမ်ႇၸႂ်ႈ။ ၵမ်းၼႆႉ တေလႆႈလၢတ်ႈဝႃႈႁိုဝ်ၼႆဝႃႈ လၢတ်ႈႁႂ်ႈပဵၼ်ၽွၼ်းလီ လၢတ်ႈႁႂ်ႈမီးၽွၼ်းလီ လၢတ်ႈႁႂ်ႈလႆႈၽွၼ်းလီ ႁဵတ်းၼႆဢေႃႈ။ ဢေႃႈ ပိူၼ်ႈၸႂ်ႉၸိူင်ႉၼၼ်ၼေႃႈၼႆ။ ဢိူဝ်ႈ ဝႃႈၼၼ်ၵေႃႈ ဝႃႈၼၼ်ၼႃႇ ၼႆဢႃႈ။ ဝႃႈၸွမ်းၵၼ်ႁႅင်းၵမ်းၼႆႉ ပွင်ပွင်ၵၼ်ၼေႃႈ ၵေႃႈပေႃးယဝ်ႉၼႃႇ ႁဝ်းၵေႃႈယွမ်းၵၼ်ႁႅင်းၼႃႇ ၼႃႇ။ ပေႃးဢမ်ႇယွမ်းၵၼ် ၵမ်းတေဢမ်ႇပဵၼ်ပၢင် ၼႃႇ။ ပေႃးဢမ်ႇယွမ်းၵၼ်ၼႆႉ ဢမ်ႇပဵၼ်ပၢင် တွင်ႈယွမ်းၵၼ်။ ၽယွင်းၵျၢပ်ႈ 100 ဝွႆႉတႃး ပိူၼ်ႈမႃးၸူးႁဝ်း ႁဝ်းၵေႃႈၸူးပိူၼ်ႈ ႁဵတ်းၼႆၼႃႇ။ တွင်းဝႆႉလႃႈၼႃႇ။ ၽယွင်းမႅတ်ႉတႃႇၼႆႉ ၼိုင်ႈၵျၢပ်ႈ 100 ဝွႆႉတႃး ပေႃးပိူၼ်ႈမႃးၸူးႁဝ်း ႁဝ်းၵေႃႈၸူးပိူၼ်ႈ ႁဵတ်းၼႆ။ ဢွင်ႇတႄႉတႄႉ ဝႃႈၼႆတႄႉၼႃႇ ဢွင်ႇတႄႉတႄႉၼႃႇ။ လွင်ႈၽွမ်ႉႁူမ်ႈမၼ်း ၶဝ်ဝႃႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ပဵၼ်လႆႈဢိူဝ်ႈ ပဵၼ်လႆႈၵမ်းလဵဝ်ဢႃႈ။ ပေႃႈသြႃႇမိူင်းလီလၢတ်ႈ ပဵၼ်လႆႈၵမ်းလဵဝ်ဢႃႈ။ ၽယွင်းၵျၢပ်ႈ 100 ၽယွင်းၼႆႉ ၼိုင်ႈၵျၢပ်ႈၼႆႉ 100 ဝွႆႉတႃး ပေႃးပိူၼ်ႈမႃးၸူးႁဝ်း ႁဝ်းၵေႃႈၸူးပိူၼ်ႈ ပဵၼ်ၵမ်းလဵဝ်။ ၵူၼ်းၵဝ်းသၢဝ်ၵေႃႈမိူၼ်ၼၼ်ၼႃႇ ၵူၼ်းၵဝ်းမၢဝ်ႇၵဝ်းသၢဝ်ၼႃႇ ပိူၼ်ႈဝႃႈၵႂၢမ်းမိူဝ်ႈၵွၼ်ႇၼႃႇ ၽယွင်းၵျၢမ်း ဢမ်ႇၸႂ်ႈ ၽယွင်းမႅတ်ႉတႃႇ ၼိုင်ႈၵျၢပ်ႈ 100 ႁွႆႉၼႆႉပဵၼ် 8 ပျႃးၼၼ်ႉၼႃႇ ၵႃႈၼၼ်ႉၼၼ်ႉၵႃႈ ႁွႆႉၼႆႉပဵၼ် 8 ပျႃးၼႃႇ။ ၽယွင်းမႅတ်ႉတႃႇၼႆႉ ၼိုင်ႈၵျၢပ်ႈ 100 ဝွႆႉတႃး ပေႃးပိူၼ်ႈမႃးၸူးႁဝ်း ႁဝ်းၵေႃႈၸူးပိူၼ်ႈၼႃႇ မႅတ်ႉတႃႇၵေႃႈလီၵမ်းလဵဝ်။ တႃႇၽယွင်းမႅတ်ႉတႃႇလူင် ပေႃးသၢဝ်မႃးၸူးၵေႃႈ မၢဝ်ႇၵေႃႈၸူးသၢဝ်ႁေ လႄႈ ဢွင်ႇၵမ်းလဵဝ်။ ၵမ်းၼႆႉ သိုပ်ႇလွင်ႈတူၺ်းၼႂ်းႁိူၼ်းထႅင်ႈ ပေႃးၽႂ်မီး ၽြႃးဢၼ်တီႈလၵ်ႉၶၼႃႇၶျူဝ်ႉ ဢမ်ႇၼၼ်ၵေႃႈ ၸတ်းဢဝ် တႅၵ်ႇဢဝ် လႅဝ်ဢဝ် ဝီႈဢဝ် ဝိၼ်ႈဢဝ် ဝႅင်ႈဢဝ် ၸိူင်ႉၼႆ ဢဝ်ၵႂႃႇလူႇ ၵျွင်းၵွင်းမူးမူတ်းမူတ်းၼႆႉ ယႃႇပေဝႆႉတီႈႁိူၼ်း။ မၼ်းတေၽၢၼ်ၼႃႇ ၵူၼ်းယူႇၼႂ်းႁိူၼ်းတေၽၢၼ် ပၢႆလိူဝ်ၽၢၼ်သမ်ႉ လၢတ်ႈၵႂၢမ်းဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ႁဵတ်းၼႆၼႃႇ။ ဢၼ်ၼႆႉပဵၼ်ၶေႃႈ ၵမ်းၼႆႉ သိုပ်ႇၵႂႃႇတၢင်းၶေႃႈၼႃႇ မွၼ်ႁူဝ်ဢႃႈ မွၼ်ႁူဝ်ၼႆႉ မၢင်ၵေႃႉၼႆႉ မွၼ်ႁူဝ်ၼႆႉ မွၼ်ၵူႈဝၼ်း ၵူႈဝၼ်း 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 ၵူႈဝၼ်းၼႃႇ လၢႆပီယဝ်ႉၵေႃႈ ဢမ်ႇႁူႉ သမ်ႉပေႃးၶႅင်တပ်ႉၶၢပ်ႇၼႃႇ သမ်ႉပေႃးၶႅင်တပ်ႉၶၢပ်ႇ မၼ်း မွၼ်ႁူဝ်ၸိူဝ်းၼၼ်ႉ မၼ်းမူတ်းဢႃႇယုယဝ်ႉၼႃႇ မွၼ်ႁူဝ်ၸိူဝ်းၼႆႉ မူတ်းဢႃႇယုယဝ်ႉ။ ပေႃးၵေႃႉလႂ်ၼွၼ်းမွၼ်ႁူဝ်ၸိူဝ်းၼႆႉၵေႃႈ ၸဵဝ်းတၢႆဢိူဝ်ႈ ၸဵဝ်းတၢႆဢိူဝ်ႈ တၢႆဝႆးဢိူဝ်ႈ။ ယေႃးၵႃႇၵေႃႈၼမ် တၢင်းပဵၼ်ၵေႃႈဢမ်ႇႁၢႆ ႁၢမ်းၵႆႉၵႆႉပဵၼ် ငိုၼ်းၶမ်းၵေႃႈဢမ်ႇတူမ်ႈတွၼ်းၼႃႇ။ မွၼ်ႁူဝ်သူၸဝ်ႈၼႆႉ မၢင်ၵေႃႉၼႆႉ မွၼ်မႃးပဵၼ် 10 ပီ 20 ပီယဝ်ႉၼႆႉ မၼ်းပေႃးၶႅင်တပ်ႉၵၢပ်ႇလႄႈၼႃႇ ပဵၼ်ႁိူဝ်ႇပဵၼ်ၶႆး ဢၼ်ၸပ်းသႂ်ႇတီႈမွၼ်ႁူဝ်ၼၼ်ႉ ၸႃႉပေႃးၶႅင်တပ်ႉၵၢပ်ႇဢႃႈ။ ပေႃးၶႂ်ႈႁူႉဝႃႈ မွၼ်ႁူဝ်ႁဝ်းၼႆႉ ၸွင်ႇတိုၵ်ႉၸႂ်ႉလႆႈႁႃႉ ႁႂ်ႈၶွၵ်ႉတူၺ်းဝႃႈ ႁႂ်ႈၶွၵ်ႉတူၺ်း ၶွၵ်ႉႁႂ်ႈၼႆ ႁဝ်းၵေႃႈပွႆႇႁႂ်ႈမိူၼ်ၵဝ်ႇၶိုၼ်းဢႃႈ။ ဢၼ်ၼၼ်ႉၼႆႉ တိုၵ်ႉမီးဢႃႇယု တိုၵ်ႉၸႂ်ႉလႆႈ။ တႄႇပေႃးႁဝ်းၶွၵ်ႉႁႂ်ႈၼႆ ႁဝ်းၵေႃႈ ပေႃးပွႆႇၵေႃႈ မၼ်းမိူၼ်ၵဝ်ႇ မိူၼ်ၵဝ်ႇ ႁွႆးၶွၵ်ႉႁၼ်ဢေႃႈ ပဵၼ်ၶႅပ်းပဵၼ်ၶႅင်တၵ်ႉၵၢပ်ႇတႄႉ ဢဝ်ၵႂႃႇပိုဝ်ႉပႅတ်ႈဢႃႈ မွၼ်ႁူဝ်ၸိူင်ႉၼႆၼႆႉၼႃႇ ဢဝ်ၵႂႃႇပိုဝ်ႉပႅတ်ႈဢႃႈ ဢဝ်ပႅတ်ႈတီႈယုၵ်ႉယၵ်ႉပုၼ်ႉၼႃႇ ယႃႇပေဝႆႉတီႈႁိူၼ်းဢႃႈ ဢဝ်ၵႂႃႇပႅတ်ႈတီႈပိူၼ်ႈပႅတ်ႈယုၵ်ႉယၵ်ႉၵမ်းလဵဝ် ဢဝ်ၵႂႃႇပႅတ်ႈၵႆၵႆၼႃႇ မွၼ်ႁူဝ်သူၼၼ်ႉ မူတ်းဢႃႇယုဢႃႈ ဢသၢၵ်ႈမူတ်းဢႃႈၼႃႇ။ တူၺ်းၼႃႇ မွၼ်ႁူဝ်ၽႂ် မွၼ်ႁူဝ်မၼ်းၼႃႇ၊ တူၺ်းမွၼ်ႁူဝ်ၽႂ် မွၼ်ႁူဝ်မၼ်းၼႃႇ။ ပေႃးဝႃႈ မွၼ်ႁူဝ်ၼႆႉ ဢသၢၵ်ႈမူတ်းယဝ်ႉၼႆၼႆႉ မၼ်းၶႅင်တၢပ်ႈၵၢပ်ႈဢႃႈ။ ဢဝ်ၶွၵ်ႉ ပေႃးၶွၵ်ႉၶႃႈၼႆႉ ပေႃးပွႆႇၵေႃႈ မၼ်းမိူၼ်ၵဝ်ႇဢႃႈ၊ မၼ်းၵေႃႈ ဢမ်ႇလီဢႃႈ ၼၼ်ႉၵႃႈ။ ဢၼ်ၼၼ်ႉ ဢဝ်ပႅတ်ႈႁႂ်ႈၼႃႇ ၼႃႇ။ ၼိုင်ႈ မီးၼႂ်းႁိူၼ်း ပဵၼ်ၶူဝ်းသွင်ႇ ပဵၼ်ၽြႃး ပဵၼ်ၶုၼ်ၽီၶုၼ်သၢင် ပေႃးမၼ်းၸတ်း မၼ်းလႅဝ် မၼ်းၵွႆ ဢဝ်ပႅတ်ႈသဵင်ႈသဵင်ႈၼႃႇ၊ ပႅတ်ႈသဵင်ႈသဵင်ႈ။ ယဝ်ႉၵေႃႈ သွင် မွၼ်ႁူဝ် မွၼ်ႁူဝ်သူၸဝ်ႈၼႆႉ တူၺ်း ပေႃးမၼ်းၶႅင်တၢပ်ႈၵၢပ်ႈ ဢဝ်ပႅတ်ႈဢႃႈၼႃႇ၊ ၵေႃႈသိုဝ်ႉမႃးမႂ်ႇၼႃႇ။ ယဝ်ႉၵေႃႈ သၢမ် လူဝ်ႇလႆႈမီးၽႃႈၵၢင်ယုင်း လူဝ်ႇၼွၼ်းၼႂ်းၽႃႈၵၢင်ယုင်းၵူႈၵေႃႉ။ ပေႃးၵူၼ်းပဵၼ်ယေႃးၵႃႇ ၵမ်းမဵဝ်းၵမ်းမဵဝ်းၼႆႉ ၼွၼ်းၼႂ်းၽႃႈၵၢင်ယုင်း ႁၢႆၵေႃႉလဵဝ်မၼ်းၶႃႈ၊ ႁၢႆၵေႃႉလဵဝ်။ ပေႃးၼွၼ်းၼႂ်းၽႃႈၵၢင်ယုင်းၼႆႉ ပိူၼ်ႈႁဵတ်းပယေႃးၵႃႉၵေႃႈဢမ်ႇတိူဝ်ႉ၊ ပိူၼ်ႈပွႆႇဢတၢတ်ႈဢမွင်းၵေႃႈဢမ်ႇတိူဝ်ႉ၊ ပိူၼ်ႈပွႆႇမိတ်ႈဝွင်ႈၵေႃႈဢမ်ႇတိူဝ်ႉ၊ ပိူၼ်ႈပွႆႇဝူဝ်းတွၵ်ႇၵေႃႈဢမ်ႇတိူဝ်ႉ၊ ပိူၼ်ႈပဝ်ႇၵႃႇထႃႇမႃးသႂ်ႇၵေႃႈဢမ်ႇတိူဝ်ႉ၊ ပိူၼ်ႈႁဵတ်းမႃး မိူဝ်ႈၶမ်ႈမိူဝ်ႈၶိုၼ်း ၽီတုပ်ႉၽီတပ်း ၽီမိၵ်ႉသႃႇတိတ်ႉထိၵေႃႈ ႁဵတ်းမႃးၵေႃႈယဝ်ႉ၊ ပေႃးႁဝ်းၼွၼ်းၼႂ်းၽႃႈၵၢင်ယုင်းၼႆႉ မၼ်းဢမ်ႇၶဝ်ႈၸူးႁဝ်းလႆႈ၊ မၼ်းတိူၵ်ႈတီႈၽႃႈၵၢင်ယုင်းၼၼ်ႉၼႃႇ။ ၵႂၢမ်းတႆးထႅင်ႈၶေႃႈ ပိူၼ်ႈဝႃႈ သုတ်းၼႆဝႃႈၼၼ်ႉၼႃႇ၊ ၽႃႈၵၢင်ယုင်းၼႆႉၼႃႇ ၵမ်ႈၽွင်ႈႁွင်ႉသုတ်းၼႆဝႃႈ ၼၼ်ႉၼႃႇ။ လူဝ်ႇၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵေႃႉၼႃႇ ၼႃႇ။ ၶေႃႈထီႉၼိုင်ႈ တူၺ်းၶူဝ်းသွင်ႇ၊ ၶေႃႈထီႉသွင် တူၺ်းမွၼ်ႁူဝ်၊ ၶေႃႈထီႉသၢမ် ၼွၼ်းၼႂ်းၽႃႈၵၢင်ယုင်း၊ ၶေႃႈထီႉသီႇၼႃႇ ၶေႃႈထီႉသီႇ ၼႂ်းတီႈၼွၼ်းၼႆႉၼႃႇ ၼႂ်းတီႈၼွၼ်းၼႆႉ ပေႃးဝႆႉပပ်ႉလိၵ်ႈၼႆႉ ဝႆႉလႆႈႁႃႈပပ်ႉၵူၺ်း။ ၼႂ်းတီႈၼွၼ်းႁဝ်းၼႆႉ ပေႃးတေဝႆႉပပ်ႉလိၵ်ႈၼႆႉ ဝႆႉလႆႈႁႃႈပပ်ႉၵူၺ်း။ တွင်းဝႆႉၼႃႇ ၼႂ်းတီႈၼွၼ်းႁဝ်းၼႆႉ ပေႃးတေဝႆႉပပ်ႉလိၵ်ႈ ဝႆႉလႆႈႁႃႈပပ်ႉၵူၺ်း။ ပေႃးလိူဝ်ၼၼ်ႉ ယႃႇပေဝႆႉ။ ၵွပ်ႈပိူဝ်ႈဝႃႈ ၵႃႈတီႈၼႂ်းပပ်ႉလိၵ်ႈၼၼ်ႉ မၼ်းမီးၼမ်ႉမိုၵ်း ၼမ်ႉမိုၵ်း 1 ၶွတ်ႇ ၼမ်ႉမိုၵ်း 1 ယွတ်ႇ ၶွတ်ႇပဵၼ်တူဝ်လိၵ်ႈၼိုင်ႈတူဝ်ၼႃႇ။ ၼမ်ႉမိုၵ်း 1 ယွတ်ႇ ၶွတ်ႇပဵၼ်တူဝ်လိၵ်ႈၼိုင်ႈတူဝ်။ ၵမ်းၼႆႉ ၼႂ်းပပ်ႉလိၵ်ႈၼႆႉ တူဝ်လိၵ်ႈၼႆႉ ၶပ်ႉဢႃႈ သင်မီးၼမ်ၼႃႇ။ ၼမ်ႉမိုၵ်းၼႆႉ မီးပဵၼ်ႁူးၵႃႈလၢႆယွတ်ႇ။ ပေႃးၸိူင်ႉၼၼ် ၼမ်ႉမိုၵ်းၼၼ်ႉ မၼ်းမီးဢၢႆ ဢၢႆမၼ်းတေဢွၵ်ႇမႃးၵၢင်ၶိုၼ်း။ ပေႃးႁဝ်းၼွၼ်းလပ်းဢႃႈ ဢၢႆၼမ်ႉမိုၵ်းၼၼ်ႉ တေဢွၵ်ႇမႃးၼႂ်းပပ်ႉလိၵ်ႈ။ ႁဵတ်းလႄႈ ႁဵတ်းႁႂ်ႈၵူၼ်းဢၼ်ၼွၼ်းၼႂ်းႁွင်ႈၼၼ်ႉ ပဵၼ်ၵိၼ်ႇသႃႇၼႃႇ ပဵၼ်ၵိၼ်ႇသႃႇ ၵိၼ်ႇသႃႇ ယေႃးၵႃႇၵိၼ်ႇသႃႇၼႃႇ။ ယေႃးၵႃႇၵိၼ်ႇသႃႇၼႆႉ မီးၼမ်ၼႃႇ။ မၢင်ၵေႃႉၵေႃႈပဵၼ်တီႈသႆႈ မၢင်ၵေႃႉၵေႃႈပဵၼ်တီႈ ၵႂႃႇထၢမ်တူၺ်းပိူၼ်ႈၼႃႇ ယေႃးၵႃႇၵိၼ်ႇသႃႇၼႆႉ ပဵၼ်တီႈလႂ်လႂ်ၼႆႉ လၢတ်ႈၼႄတီႈလႄႈ မၼ်းတေပဵၼ် ပဵၼ်ယေႃးၵႃႇၵိၼ်ႇသႃႇၼႃႇ။ ပေႃးဝႃႈ ပပ်ႉလိၵ်ႈၼႆႉ ယႃႇပေဝႆႉၼႂ်းႁွင်ႈၼွၼ်း ဢဝ်ၵႂႃႇဝႆႉႁင်းၵူၺ်းထႅင်ႈတီႈၼိုင်ႈ။ ၼႂ်းႁွင်ႈၼွၼ်းႁဝ်းၼႆႉ ဝႆႉလႆႈႁႃႈပပ်ႉ ၼမ်သုတ်းႁႃႈပပ်ႉ။ ပေႃးလိူဝ်ႁႃႈပပ်ႉၼႆ ၵဵပ်းၵႂႃႇဝႆႉတၢင်ႇတီႈမူတ်းမူတ်းဢႃႈ ၼႂ်းတီႈၼွၼ်းၼႃႇ။ ယႃႇပေဝႆႉပပ်ႉလိၵ်ႈၼမ်။ ၵွပ်ႈပိူဝ်ႈဝႃႈ ပိူၼ်ႈထတ်းသၢင်ဢွၵ်ႇမႃးဝႃႈ ၼမ်ႉမိုၵ်းဢၼ်ယူႇၼႂ်းလိၵ်ႈၼႆႉၼႃႇ ၵၢင်ၶိုၼ်းၼႃႇ မၼ်းတေဢွၵ်ႇလိတ်ႈမႃး ၵၢင်ၶိုၼ်းၼႆႉ မၼ်းတေဢွၵ်ႇဢၢႆ မိူၼ်ၸိူင်ႉဢၢႆၼမ်ႉၼႃႇ မၼ်းတေၶဝ်ႈၼႂ်းၵွင်ၶူႈလင်ၵူၼ်း။ ၵူၼ်းဢၼ်လႆႈသုတ်ႇၼႆႉ ပဵၼ်ယေႃးၵႃႇ ပဵၼ်ၵိၼ်ႇသႃႇၼႃႇ ပဵၼ်ယေႃးၵႃႇၵိၼ်ႇသႃႇ။ ပေႃးၸိူင်ႉၼၼ်ၵေႃႈ ၼႂ်းတီႈၼွၼ်း ယႃႇပေဝႆႉပပ်ႉလိၵ်ႈၼမ်လႃးလႃး။ ပေႃးၽႂ်မီးပပ်ႉလိၵ်ႈၼမ်ၼႆၵေႃႈ ၶၢႆႉ ပေႃးဢမ်ႇၶၢႆႉပပ်ႉလိၵ်ႈလႆႈ ပေႃးပပ်ႉလိၵ်ႈဢမ်ႇၸၢင်ႈၶၢႆႉၵေႃႈ ၶၢႆႉတီႈၼွၼ်းၼႃႇ။ တီႈၼွၼ်းႁဝ်းၼႆႉ ႁႂ်ႈလႆႈၼွၼ်းလီလီငၢမ်းငၢမ်း ယႃႇႁႂ်ႈမီးသင်လႃးလႃး။ ၼႂ်းတီႈၼွၼ်းႁဝ်းၼႆႉ ထီးဝီးၵေႃႈ ယႃႇပေဝႆႉၼႃႇ ထီးဝီးယႃႇပေဝႆႉ။ တီႈႁဵတ်းၵၢၼ် ဢၼ်တူဝ်ႉထမ်းငၢၼ်း ဢၼ်ၼၼ်ႉ ၽိူၼ်တႃႇႁဵတ်းၵၢၼ် ဢၼ်ၼႆႉၵေႃႈ ယႃႇပေဝႆႉၼႂ်းႁွင်ႈၼွၼ်းၼႃႇ ဢမ်ႇလီ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ပေႃးတိုၼ်ႇမႃးၼႆ တေၶုၵ်းၸႂ်လႆႈၵၢၼ်ၵမ်းလဵဝ်ဢႃႈ။ ပေႃးဝႆႉၼႂ်းႁွင်ႈၼွၼ်း ၵၢၼ်ဢၼ်လႂ် ပႆႇယဝ်ႉလႄႈ ၼုၵ်ႉႁဵတ်းၼႆႉ မၼ်းတေတိူဝ်ႉၶိူၵ်ႈပၢႆးယူႇလီ။ ၼႂ်းလုၵ်းၼွၼ်းၼႆႉ ၽိူၼ်ထမ်း ၽိူၼ်ႁဵတ်းၵၢၼ်ၵေႃႈ ယႃႇပေဝႆႉ၊ ပပ်ႉလိၵ်ႈၵေႃႈ ယႃႇပေဝႆႉ၊ ၽြႃးၵေႃႈ ယႃႇပေဝႆႉၼႃႇ။ ၽြႃးဝႆႉၼႂ်းႁွင်ႈၼွၼ်းၵေႃႈ ဢမ်ႇလႆႈ။ ပေႃးဝႃႈ ၽြႃးၼႆႉ မၼ်းပဵၼ်ထၢတ်ႈၾႆး၊ ၽြႃးၼႆႉ ၽုင်းတၼ်းၶူင်းယႂ်ႇၼႃႇ၊ ၽုင်းတၼ်းၶူင်းယႂ်ႇၼႃႇ။ မၼ်းတေႁဵတ်းႁႂ်ႈ ပေႃးႁဝ်းၼွၼ်းၼႆႉ လပ်းလပ်းတိုၼ်ႇတိုၼ်ႇ လပ်းလပ်းတိုၼ်ႇတိုၼ်ႇ ၶိုင်ႈၵၼ်ၼေႃႈ။ ပေႃးဝႆႉၽြႃးၼႂ်းႁွင်ႈၼွၼ်း ပေႃးၽြႃးၼႆႉ တၶူဝ်းၶဝ်ယႂ်ႇၼႃႇ ၽုင်းတၼ်းၶူင်းယႂ်ႇၼႃႇ။ လိူဝ်သေၽုင်းတၼ်းၶူင်းယႂ်ႇယဝ်ႉ သမ်ႉမီးၽီပႂ်ႉၼႃႇ ၽြႃးၼႆႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းႁွင်ႈၼွၼ်းၼႆႉ ဢမ်ႇလႆႈမီးၽြႃးၼႃႇ။ ယဝ်ႉၵေႃႈ ၼႂ်းႁွင်ႈၼွၼ်းၼႆႉ ဢၼ်ၼႆႉ မိူင်းဢမေႇရိၵၢၼ်ႇၶဝ် ပိူၼ်ႈလၢတ်ႈဢွၵ်ႇမႃး ပိူၼ်ႈဝႃႈ ၼႂ်းႁွင်ႈၼွၼ်းႁဝ်းၼႆႉ ယႃႇပေပၼ်သတ်း ဢၼ်တီႈလဵင်ႉၼႆႉၶဝ်ႈ ယႃႇပေပၼ်ၶဝ်ႈသေမဵဝ်းၼႃႇ ယႃႇပေပၼ်ၶဝ်ႈ။ မၢင်ၵေႃႉၼႆႉ လဵင်ႉမႃ ပၼ်မႃၶဝ်ႈမိူဝ်းၼႂ်းတီႈၼွၼ်း ၵွပ်ႈဝႃႈ ၶူၼ်မႃၼႆႉ မၼ်းတေပိဝ်ဝႆႉၼႂ်းလုၵ်းၼၼ်ႉ။ ပေႃးႁဝ်းၼွၼ်းၼႆႉ မၼ်းတေၶဝ်ႈၼႂ်းႁူးၶူႈလင်ႁဝ်းၼႆႉ မၼ်းသမ်ႉတေၵႂႃႇပဵၼ်ယေႃးၵႃႇတီႈပွတ်ႇပုၼ်ႉ။ လဵင်ႉမႃ လဵင်ႉမႅဝ်း လဵင်ႉသတ်း လဵင်ႉမဵဝ်းလႂ်ၵေႃႈယဝ်ႉ ယႃႇပေပၼ်ၶဝ်ႈၼႂ်းတီႈၼွၼ်းၼႃႇ ယႃႇပေပၼ်ၶဝ်ႈၼႂ်းတီႈၼွၼ်းလႃႈလႃႈ။ ပေႃးဝႃႈႁဝ်းလဵင်ႉသတ်းၼႆႉ ႁဝ်းႁၵ်ႉၵႃႈၵေႃႈယဝ်ႉၼႃႇ ႁဝ်းလဵင်ႉမႃ ႁၵ်ႉမႃ လဵင်ႉမႅဝ်း ႁၵ်ႉမႅဝ်းၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေပၼ်ဢဝ်ၶဝ်ႈၼႂ်းလုၵ်းတီႈၼွၼ်းလႃႈလႃႈၼႃႇ။ ဢၼ်ၼႆႉ မိူင်းဢမေႇရိၵႃႇၼႆႉ ပိူၼ်ႈႁဵတ်းဢွၵ်ႇမႃးဝႃႈ ၽႂ်လႂ်လဵင်ႉသတ်းၼႃႇ သတ်းလဵင်ႉၼႆႉ သတ်းလဵင်ႉၵူႈမဵဝ်းမဵဝ်းၼႆႉ ဢဝ်ၶဝ်ႈၼႂ်းတီႈၼွၼ်းၼႆႉၼႃႇ ၵူၼ်းၵေႃႉၼၼ်ႉၼႆႉ ယေႃးၵႃႇၼႆႉ ပဵၼ်ၼမ်လိူဝ်ပိူၼ်ႈ ပဵၼ်ၼမ်လိူဝ်ပိူၼ်ႈ ပဵၼ်ဢၼ်လၢၵ်ႇလၢၵ်ႇလၢႆးလၢႆးမၼ်း ၼမ်လိူဝ်ပိူၼ်ႈ ၵမ်းမဵဝ်း ၵမ်းမဵဝ်း ႁဵတ်းၼၼ်ၼႃႇ။ မီးၵူၼ်းၵေႃႉမႃးထၢမ် လၢတ်ႈပၼ်ႁႂ်ႈၵေႃႈလႆႈ 09789345853 ဢၼ်ၼႆႉၸႂ်ႉလႄႈ 0947151989 ဢၼ်ၼႆႉၵေႃႈလီၶႃႈ။ မႃးတႄႉတႄႉၶႃႈ တေဢမ်ႇလၢတ်ႈၵႂႃႇ မိူဝ်ႈၼႆႉ ၶႃႈဢမ်ႇလၢတ်ႈလွင်ႈမၢႆၽူင်း ၶႃႈမႃးလၢတ်ႈလွင်ႈ ၶူဝ်းသွင်ႇ မီးၼႂ်းႁိူၼ်း မၢင်မဵဝ်းၼႆႉ မၼ်းတိူဝ်ႉၶိူၵ်ႈၸဝ်ႈႁိူၼ်းၼႆႉ ၶႃႈမႃးလၢတ်ႈမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ၵူၼ်းၵမ်ႈၽွင်ႈၼႆႉ ၽြႃးၼႆႉ လုင်းသြႃႇထၢမ်ဝႃႈ သူမီးၽြႃးႁႃႉၼႆ မီးဢေႃႈ ၽြႃး ဢဝ်မႃးၵႃႈလႂ်ဢႃႈ ဢမ်ႇႁူႉၶႃႈ။ မီးဝႆႉၼႂ်းၶဵင်ႇၽႅင်းဢႃႈ ပဵၼ်တွင်းႁႃႉ ပဵၼ်လိၼ် ဢမ်ႇႁူႉၶႃႈ။ ဢမ်ႇယိပ်းတူၺ်းပွၵ်ႈဢေႃႈ ၼႆဝႃႈ။ တင်းပီတင်းပီၵေႃႈ ဢမ်ႇတူၺ်းႁႃႉ ဢမ်ႇတူၺ်းပွၵ်ႈၶႃႈ။ ႁႃႈလူဝ်ႇ ၼႆဝႃႈ။ ၶဵင်ႇၽြႃးၵေႃႈ ဢမ်ႇပတ်ႉဢမ်ႇၽဵဝ်ႈဢႃႈ ဢမ်ႇပတ်ႉႁႂ်ႈပွၵ်ႈ ဢမ်ႇၽဵဝ်ႈႁႂ်ႈပွၵ်ႈၶႃႈ ၼႆဝႃႈ။ ၶဵင်ႇၽြႃးၵေႃႈ ဢမ်ႇပတ်ႉႁႂ်ႈပွၵ်ႈ ဢမ်ႇၽဵဝ်ႈႁႂ်ႈပွၵ်ႈ ၼႆဝႃႈ။ ၵမ်ႈၽွင်ႈၸမ်ႉ ထူဝ်းမႃးထၢမ်တူၺ်းဝႃႈ သြႃႇပေႇတၢင်ႇ တူၺ်းပၼ်ပေႇတၢင်ႇၶႃႈလူး ၼႆဝႃႈ။ လူး တူၺ်းလႄႈ ၵဵဝ်ႇၵိင်းၶႃႈလူး ၼႆဝႃႈ။ ၵမ်းၼႆႉ လုင်းသြႃႇၵေႃႈထၢမ်ဝႃႈ ၸွင်ႇသူမီးၽြႃး ၼႆၵႃႈ။ ၽြႃးမီးဢေႃႈ ၼႆဝႃႈ။ ပဵၼ်ၽြႃးတွင်းဢႃႈ ၽြႃးလိၼ် ၽြႃးမႆႉ ဢမ်ႇႁူႉၶႃႈ။ တမ်းဢမ်ႇယိပ်းတူၺ်းပွၵ်ႈဢေႃႈ ၼႆဝႃႈ။ ပတ်ႉၵေႃႈဢမ်ႇပတ်ႉ ၽဵဝ်ႈၵေႃႈဢမ်ႇၽဵဝ်ႈ ယိပ်းၵေႃႈဢမ်ႇယိပ်း လုမ်းလႃးၵေႃႈဢမ်ႇလုမ်းလႃးႁႃႉ ဢမ်ႇပတ်ႉဢမ်ႇၽဵဝ်ႈ ဢမ်ႇလုမ်းလႃးၶႃႈ ဢမ်ႇတူၺ်းပွၵ်ႈ ၶဵင်ႇၽြႃးတႄႉ ၼႆဝႃႈ။ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းယူႇၸရိူဝ်ႇမၢၵ်ႈၵိူဝ်ၼႃႇ၊ ပဵၼ်ၵူၼ်းယူႇၸရိူဝ်ႇမၢၵ်ႈၵိူဝ်တႄႉတႄႉလႃႈ ၼႃႇ။ ဢမဵဝ်းဝႃႈ တီႈၵူဝ်းၵႂၢႆႇ ဢၼ်ဝႃႈၼၼ်ႉၼႃႇ၊ ဢမဵဝ်းဝႃႈ တီႈၵူဝ်းၵႂၢႆႇ ဢၼ်ဝႃႈၼၼ်ႉ မၼ်းလူဝ်ႇႁဵတ်းပၼ်လွင်ႈလိူမ်ႈလႆမူတ်းသႂ် ၶဵင်ႇၽြႃးပဵၼ်ၸဝ်ႈၼႆႉ ၼႃႇ၊ ၶဵင်ႇၽြႃးပဵၼ်ၸဝ်ႈၼႆႉ ႁႂ်ႈလိူမ်ႈလႆမူတ်းသႂ်တႃႇသေႇ ၼႃႇ။ မိူၼ်လုင်းသြႃႇၼႆႉ ဢၼ်ၼႆႉ ၽႅၼ်ႇလိူင်လိူင်ၼႆႉ 1 ပီ 1 ပွၵ်ႈ ၶဝ်လႅၵ်ႈၵၼ်ၼႆႉ တူၺ်းလႃႈ ၽႅၼ်ႇလိူင်လိူင်ၼႆႉ ၼႆႉ ဢၼ်ၼႆႉ ၽႅၼ်ႇလိူင်လိူင်ၼႆႉ ၵေႃႈသိုဝ်ႉမႃးလႅၵ်ႈ 1 ပီ 1 ပွၵ်ႈ။ ပေႃးထိုင်လိူၼ် 5 ၼႆႉ လႅၵ်ႈ 1 ပီ 1 ပွၵ်ႈဢႃႈ။ ၵဝ်ႇၵေႃႈလႅၵ်ႈ မႂ်ႇၵေႃႈလႅၵ်ႈဢႃႈ။ ပေႃးထိုင်လိူၼ် 5 ၼႆႉ ပေႃး 1 ပီ 1 ပွၵ်ႈၼႆႉ ႁဝ်းလႅၵ်ႈပႅတ်ႈဢႃႈ။ ဢၼ်ၵဝ်ႇဢဝ်ပႅတ်ႈ ဢၼ်မႂ်ႇမႃးသိုဝ်ႉ ႁဵတ်းၼႆၵႃႈ။ ၼိူဝ်ၶဵင်ႇၽြႃးၵေႃႈ ႁဵတ်းၼၼ်ဢေႃႈ။ ပေႃးဝႃႈႁဝ်းမီးဢၼ်သိုဝ်ႉ ႁဝ်းၵေႃႈသိုဝ်ႉ ႁဝ်းၵေႃႈလႅၵ်ႈ 1 ပီ 1 ပွၵ်ႈ။ ပေႃးဝႃႈႁဝ်းဢမ်ႇသိုဝ်ႉ ႁဝ်းၵေႃႈၸဵတ်ႉၸဵတ်ႉထူထူ ႁႂ်ႈမၼ်းမႂ်ႇတႃႇသေႇ ႁႂ်ႈမၼ်းမူတ်းသႂ်တႃႇသေႇၵႃႈ ၼႃႇ။ မၢင်ပွၵ်ႈမၢင်လႂ်ၵေႃႈဝႃႈ တၢင်းၶိုၼ်ႈယႂ်ႇႁဝ်းၼႆႉ ႁဝ်းပေႉတူၵ်းလိုၼ်းပႃးၼႆႉ တၢင်းၶိုၼ်ႈယႂ်ႇႁဝ်းၼႆႉ တႆးႁဝ်းၼႆႉ ဝၢၼ်ႈမိူင်းၵေႃႈမီး ၽႅၼ်ႇလိၼ်ၵေႃႈမီး ၵႂၢမ်းလၢတ်ႈၵေႃႈမီး လိၵ်ႈလၢႆးၵေႃႈမီး ၽိင်ႈငႄႈၵေႃႈမီး ၽူႈဢွၼ်ႁူဝ်ၵေႃႈမီး ႁဵတ်းသင်တႆးႁဝ်းလႆႈပဵၼ်ၶီႈၶႃႈပိူၼ်ႈမႃးပဵၼ် 70 ပီဢႃႈ မိူဝ်ႈလႂ်တေပူၼ်ႉၼႃႇၼႆႉ မၢင်ပွၵ်ႈၵေႃႈ ပေႃးဝႃႈ ဝူၼ်ႉတူၺ်းၼႂ်းၸႂ်လဵၵ်ႉၸႂ်ၼွႆႉႁေ ၵေႃႈၶိုၼ်းဝႃႈ ႁဵတ်းသင်ယွၼ်ႉသင်ၼႆၼႃႇ။ ဢၵျွင်းဝႃႈ ၵူၼ်းၵမ်ႈၽွင်ႈၼႆႉ မၼ်းယူႇၸရိူဝ်ႇမၢၵ်ႈၵိူဝ်ၼႆႉ တိုၵ်ႉမီးယူႇၼႃႇ။ ပေႃးၵူၼ်းဢၼ်တိုၵ်ႉယူႇၸရိူဝ်ႇမၢၵ်ႈၵိူဝ်ၼႆႉ မီးၼမ်တႄႉ ၵူၼ်းၶိူဝ်းလႂ်ၵေႃႈယဝ်ႉ တၢင်းၶိုၼ်ႈယႂ်ႇၼႆႉ တေထိူင်းဢေႃႈ ၼႃႇ၊ တၢင်းၶိုၼ်ႈယႂ်ႇၼႆႉထိူင်းဢေႃႈ။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးႁဝ်းၶႂ်ႈပူၼ်ႉၸၢတ်ႈပၢၼ်ၶီႈၶႃႈၼႃႇ ႁဝ်းလူဝ်ႇႁႃပိင်ႇၺႃႇ လူဝ်ႇႁႃပိင်ႇၺႃႇ လူဝ်ႇလဵပ်ႈႁဵၼ်း လူဝ်ႇႁဵၼ်းႁူႉ လူဝ်ႇႁဵတ်း မဵဝ်းလႂ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵေႃႈႁဵတ်းလွင်ႈလီ လၢတ်ႈၵေႃႈလၢတ်ႈလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ ၼႃႇ ဝူၼ်ႉလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဢၼ်တေလီတႃႇၼႂ်းဝၢၼ်ႈၼႂ်းၼႃးႁဝ်း ပႃးၵၼ်ၶိုၼ်ႈယႂ်ႇမႂ်ႇသုင် ႁဝ်းဢွၼ်ၵၼ်ႁဵတ်း ဝၢၼ်ႈၼႃးႁဝ်း ၼႂ်းႁိူၼ်းႁဝ်း ႁႂ်ႈၶႅမ်ႉ ႁႂ်ႈမူတ်းသႂ် ႁႂ်ႈၵူၼ်းႁိူၼ်းထုၵ်ႇမေႃၽေႃးၵႂၢမ်းၵၼ် ႁႂ်ႈၼႂ်းႁိူၼ်းႁဝ်းမီးဢူႈမီးၽုင်း လွင်ႈႁဵတ်းမူတ်းသႂ်ၼႂ်းႁိူၼ်း လွင်ႈလၢတ်ႈၵႂၢမ်းတေႃႇၵူၼ်းၼႂ်းႁိူၼ်း လွင်ႈယူႇသဝ်းၼႂ်းႁိူၼ်း ၵူႈလွင်ႈလွင်ႈၼႆႉ လူဝ်ႇပဵၼ်ပိင်ႇၺႃႇၼႃႇ လူဝ်ႇယူႇၸွမ်းပိင်ႇၺႃႇ ပိင်ႇၺႃႇတၢင်းႁူႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မၼ်းလူဝ်ႇလၢတ်ႈၼႄၵၼ် ဢၼ်ၵေႃႉပႆႇႁူႉၵေႃႈ ႁႂ်ႈလႆႈယိၼ်း ၵႆႉၵႆႉလႆႈယိၼ်း ၵႆႉၵႆႉလႆႈယိၼ်း ၶေႃႈၵႂၢမ်းၼႆႉ ပေႃးႁဝ်းၵႆႉၵႆႉလၢတ်ႈ ၵႆႉၵႆႉလၢတ်ႈၼႆႉ မၼ်းတွင်း ပေႃးႁဝ်းလၢတ်ႈပွၵ်ႈလဵဝ်ၼႆႉ ပိူၼ်ႈတွင်း ၼႃႇ ပေႃးႁဝ်းလၢတ်ႈပွၵ်ႈလဵဝ် ပိူၼ်ႈတွင်း ၵမ်းႁမ်ႉတေဝႃႈ ဝၼ်းၼၼ်ႉၼၼ်ႉ ၵဝ်လၢတ်ႈၼႃႇ မၼ်းတွင်းဢူဝ်းၼႆ ၶွင်ႁဝ်းလၢတ်ႈၵႄႇၼႃႇလႄႈ လၢတ်ႈပွၵ်ႈလဵဝ်ၵူၺ်းၼႃႇ ဢၼ်လႂ်ပဵၼ်ၵႂၢမ်းလီၼႆႉ လူဝ်ႇလၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ ႁဵတ်းၼႆ သူၸဵၼ်းၸႃးတူၺ်းလႄႈ ႁဝ်းၵျၢၵ်ႈၵႂၢမ်းဝႆႈၽြႃးၼၼ်ႉ ႁဝ်းၵျၢၵ်ႈၵႃႇထႃႇၼၼ်ႉ ဢလူဝ်း ၵႃႇထႃႇမၢင်ပုၵ်ႈၼႆႉ ၵျၢၵ်ႈပၼ်ၼႆႉ မိူဝ်ႈဝႃးၵေႃႈၵျၢၵ်ႈ မိူဝ်ႈၼႆႉၵေႃႈၵျၢၵ်ႈ မိူဝ်ႈၽုၵ်ႈၸင်ႇၵွႆႈလႆႈ ၼႆၵေႃႈမီးၼႃႇ ၵႂၢမ်းလီၼႆႉ ၼၢၼ်းတွင်း ၼႃႇ ပေႃးၵႂၢမ်းႁၢႆႉၼႆႉ တွင်းငၢႆႈၼႃႇ ၵႂၢမ်းႁၢႆႉၼႆႉ မိူၼ်ၼင်ႇၶႄႇလႃႇၵၼ်ၼႆႉၼႃႇ မိူၼ်ၼင်ႇမၢၼ်ႈလႃႇၵၼ်ၼႆႉၼႃႇ ဢလူဝ်း တွင်းၵမ်းလဵဝ်သေ တွင်းၸႂ် ပေႃးၵႂႃႇမိူင်းမၢၼ်ႈၼႆႉ မၢၼ်ႈၼႆႉ ၶဝ်လႃႇၵၼ်ၼႃႇလူး ဢၼ်ၵႂၢမ်းလႃႇၼႆႉ မွၼ်းတင်း လႆႈယိၼ်း ၵႂႃႇတၢင်းလႂ်ၵေႃႈလႆႈယိၼ်းၼႃႇ ၵႂႃႇၶိုၼ်ႈၵႃးၵေႃႈလႆႈယိၼ်း ၵႂႃႇၼႂ်းၵၢတ်ႇၵေႃႈလႆႈယိၼ်း ၵႂႃႇတၢင်းလႂ်ၵေႃႈလႆႈယိၼ်း ၶဝ်လႃႇၵၼ် ၶဝ်မေႃလႃႇၵၼ်ၼႃႇ ၶႄႇၵေႃႈမေႃလႃႇၼႃႇ ၶႄႇၼႆႉ ပေႃးႁေႃႈမႃႉၼႆ လႃႇၵမ်းလဵဝ် လႃႇမႃႉၵမ်းလဵဝ် ပေႃးမႃးၵႂႃႇလီ မႃးၵႂႃႇထိူင်းၼႆ လႃႇၵမ်းလဵဝ်ၼႃႇ ဢလူဝ်း ၶဝ်ၸိူဝ်းၼႆႉၼႆႉ ၸႃႉ ပႃးတၢင်းယၢမ်ႈဢႃႉ ပႃးတၢင်းယၢမ်ႈဢႃႉ ၵူၼ်းသွင်ၶိူဝ်းၼႆႉၼႃႇ ပႃးတၢင်းယၢမ်ႈၶဝ်ဢႃႉ ၸပ်းတၢင်းယၢမ်ႈၶဝ်ဢႃႉ ပေႃးဝႃႈၶႄႇႁေႃႈမႃႉၼႃႇ ၵႂႃႇၸွမ်းၵူၼ်းၶဝ်လႃႈ ဢမ်ႇလူဝ်ႇတၵ်ႉသဵင် သုတ်းသၢႆတၢင်းၶၢဝ်းတၢင်းဝၼ်းၼႆႉ တေလႃႇလၢႆပွင်ႁူဝ် လႃႇမႃႉၼၼ်ႉၼႃႇ ၼၼ်ႉၼႃႇ ပေႃးယူႇမိူင်းမၢၼ်ႈ ၵႂႃႇတူၺ်းလႄႈ ၸွမ်းၵၢတ်ႇ တေၵႂႃႇၶိုၼ်ႈၵႃး ၵႂႃႇတီႈၵႃးၵိၵ်ႉ ဢလူဝ်း ဢၼ်ယူႇတီႈၵႃးၵိၵ်ႉၼၼ်ႉ ပဵၼ်ၶဝ်လၢႆလၢႆဢႃႉ လႃႇၵၼ်ၼႆႉ ၶဝ်ပႆဢဝ်ၵႃႈလႂ် ဢွၵ်ႇမႃးလႃႇ ၵူၺ်းၵႃႈၶဝ်လႃႇၵေႃႈ ၶဝ်ဢမ်ႇၸႂ်လမ်ၵၼ်ၼႃႇ ၶဝ်ဢမ်ႇဝႆႉၸႂ်ၵၼ်ၼႃႇ မၼ်းယၢမ်ႈဢႃႉ မၼ်းယၢမ်ႈသူပ်းပႅတ်ႈဢႃႉၼႃႇ မၼ်းယၢမ်ႈသူပ်းပႅတ်ႈ ၽြႃးတူၵ်းတႅၵ်ႇၼႆႉ ဢမ်ႇလူဝ်ႇၵဵပ်းဝႆႉၶႃႈ ဢဝ်ၵႂႃႇလူႇၵျွင်းဢႃႉ ဢဝ်ၵႂႃႇလူႇၵျွင်း ဢဝ်ၵႂႃႇလူႇၵွင်းမူးၶႃႈလႃႈၼႃႇ။ ဢီႈသင်ၵေႃႈယဝ်ႉ ပေႃးတူၵ်းတႅၵ်ႇၵေႃႈ ပွင်ႇဝႃႈမၼ်းမူတ်းဢႃႇယုယဝ်ႉၶႃႈ။ ၽြႃးၵႃႈၵႃႈႁိုဝ်ၵေႃႈယဝ်ႉ ဢဝ်ၵႂႃႇလူႇၵျွင်းၼႃႇ။ ၽြႃးမႆႉၵေႃႈယဝ်ႉ ၽြႃးတွင်းၵေႃႈယဝ်ႉ ၽြႃးလိၼ်ၵေႃႈယဝ်ႉၼႃႇ။ ဢေႃႈ ထႅင်ႈမဵဝ်းၼႃႇ ပေႃႈမႄႈပီႈၼွင်ႉၶဝ် ဢၼ်ၽြႃးၽွင်ႇတေႃႇဢူးၼၼ်ႉၼႃႇ ယႃႇပေဢဝ်မႃးၵူဝ်းၵႆႇလႃးလႃး။ ပေႃးၽႂ်မီးၵေႃႈ ဢဝ်ၵႂႃႇလူႇၵျွင်းမူတ်းမူတ်းဢႃႉ။ မၼ်းၽိတ်းဢၼ်ၼၼ်ႉ ပိၵ်ႉႁူပိၵ်ႉတႃၼႆႉ မၼ်းႁူၵေႃႈမီး တႃၵေႃႈမီး မူၼ်းတုမ်ႇလုမ်ႈဢႃႉ။ မီးၵူၼ်းထၢမ်ပၼ်လုင်းသြႃႇ မၼ်းၵႂႃႇဝႆႈၽြႃးႁႂ်ႈဢၢင်ႈသိုဝ်ႉမႃးဝႃႈ မၼ်းဢမ်ႇၶႂ်ႈလႆႈဢႃႉ ၵမ်းၼႆႉ မႃးထၢမ်ပၼ်လုင်းသြႃႇ။ လုင်းသြႃႇ ၶႃႈၵႂႃႇဝႆႈၽြႃး ၶႃႈသိုဝ်ႉမႃး ၼႆဝႃႈ။ ၽြႃးမဵဝ်းၼႆႉ တွင်းၶႂ်ႈလႆႈၼႆ။ လုင်းသြႃႇဝႃႈ ဢမ်ႇၶႂ်ႈလႆႈ တႃၵေႃႈဢမ်ႇမီး ႁူၵေႃႈဢမ်ႇမီး ပိူၼ်ႈပေႃးပိၵ်ႉႁူပိၵ်ႉတႃမူတ်းယဝ်ႉ။ ပေႃးပဵၼ်ဢၼ်ၵျၢမ်းလေႃးၵဝႃႈၼႆ မၼ်းဢမ်ႇမႅၼ်ႈဢေႃႈၼႆ။ ပိူၼ်ႈပေႃးၶႂ်ႈႁႂ်ႈလီၼႆ ပိူၼ်ႈသႂ်ႇႁူသႂ်ႇတႃ မီးသူပ်း မီးၵွင်ႈၶူႈလင်ႁႂ်ႈၵႃႈ ဝႃႈၼႆမၼ်းၼႃႇ။ မၼ်းဝႃႈ ႁိုဝ် တေၵႂႃႇဝႆႈၵႃႈလႂ်ၼႆၼႆႉ ဢဝ်ၵႂႃႇလူႇတီႈၵွင်းမူးပုၼ်ႉၼႃႇ ဢဝ်ၵႂႃႇဝႆႈၸွမ်းၵျွင်းလႃႈ လုင်းသြႃႇတႄႉဢမ်ႇဢဝ် ဝႃႈၼႆမၼ်းၼႃႇ။ ၶႃႈၵေႃႈယိၼ်းပိူၼ်ႈဝႃႈ လၢႆၵေႃႉဝႃႈ ပိူၼ်ႈဢမ်ႇဢဝ်ၵေႃႈဝႃႈၼႆဝႃႈ မၼ်းၵေႃႈယိၼ်းတႆးၵေႃႉဝႃႈ ဢမ်ႇဢဝ်ဝႃႈၼႃႇ။ ဢၼ်ၼိုင်ႈဝူၼ်ႉ ၼိုင်ႈလီဝူၼ်ႉၼႆဝႃႈ ၼင်ႈႁႂ်ႈဝူၼ်ႉတူၺ်း မၼ်းလီၼႄႇ ဢဝ်မႃးဝႆႉၼႂ်းၶဵင်ႇၽြႃးၼႆႉ တႃၵေႃႈပိၵ်ႉ ႁူၵေႃႈပိၵ်ႉၼႆၼႆဝႃႈ။ ၵူၼ်းႁဝ်းၼႆႉ လူဝ်ႇလႆႈႁူလႅင်းတႃလႅင်း ပိူၼ်ႈလၢတ်ႈသင်ၵေႃႈ လူဝ်ႇလႆႈယိၼ်း ဢီႈသင်မႃးၵေႃႈ လူဝ်ႇလႆႈႁၼ် ပေႃးမီးတႃၵေႃႈလႆႈႁၼ် ပေႃးမီးႁူၵေႃႈလႆႈယိၼ်း ပေႃးမီးသူပ်းၵေႃႈလႆႈလၢတ်ႈ ဝႆႈၽြႃးပဵၼ်ၸဝ်ႈၵေႃႈလႆႈ ႁေႃးတြႃးၵေႃႈလႆႈ သင်ႇသွၼ်ၵူၼ်းၵေႃႈလႆႈ ပေႃးမီးသူပ်းၼႆႉ သူပ်းၵေႃႈလူဝ်ႇမေႃလၢတ်ႈ တႃၵေႃႈလူဝ်ႇမေႃတူၺ်း ႁူၵေႃႈလူဝ်ႇမေႃယိၼ်း ၵ ၵွင်းၶူႈလင် လူဝ်ႇထူၺ်ႈၸႂ်ၼႃႇ လူဝ်ႇလႆႈမီးၸေးၸေး ၼႆၶႃႈ။ ဢဝ်ၵႂႃႇလူႇၵျွင်းႁႂ်ႈလႃႈ ပေႃးသူသိုဝ်ႉမႃးၵေႃႈ ပေႃႈသြႃႇတႄႉဢမ်ႇဢဝ်ၼႆ။ ၶဝ်လႃႈလီႁဵတ်းၼႃႇ ၼႂ်းသိုၵ်းပိုၼ်းတႄႉတႄႉၼႆႉ ၽြႃးပွင်ႇတူဝ်ႇဢူးၼႆႉ လုင်းသြႃႇမီး ဢၼ်တႄႉတႄႉ ပဵၼ်ထၢတ်ႈပုင်ႇၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈမီးႁူမီးတႃ ၵမ်းၼႆႉဝႃႈ ၵူၼ်းၼႆႉၵႂႃႇတဵၵ်းၶမ်းၼႆႉ ၽႂ်ၽႂ်ၵေႃႈ ၶႂ်ႈလႆႈၵုသူဝ်ႇယဝ်ႉ တဵၵ်းၵူႈတီႈၼၼ်ႉၵႃႈ တဵၵ်းၸွမ်းၼႃႈ ၸွမ်းတႃ ၸွမ်းႁူ ဢဝ်ပဵၼ်တူႈလုင်းၶမ်းပႅတ်ႈဢႃႉၼႃႇ ဢဝ်ပဵၼ်တူႈလုင်းၶမ်းပႅတ်ႈဢႃႉ။ ၵမ်းၼႆႉႁေ ၵူၼ်းဢၼ်မႃး မိူဝ်ႈလဵဝ်ၼႆႉသမ်ႉ မၼ်းတူၺ်းပိုၼ်းမၼ်းၼႃႇ မၼ်းသမ်ႉယိူင်ႈဢဝ်ဢၼ်ပဵၼ်တူႈလုင်းၶမ်းႁေႁဵတ်းၼႃႇ မၼ်းတေၵႂႃႇၸႂ်လၢႆးၼႆၼၼ်ႉ မၼ်းၸႂ်လၢႆးလႃးလႃးလႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈလၢႆးႁဵတ်းၶႃႈ။ ပိူၼ်ႈလႆႈၶိုၼ်းႁဵတ်းႁႂ်ႈမီးႁူ မီးတႃ မီးသူပ်း မီးၵွင်းၶူႈလင်ၵႃႈ ၼႃႇ ႁဝ်းလူဝ်ႇၵူဝ်းၵႂၢႆႇ ႁႂ်ႈပဵၼ်သီႇရိမင်ႇၵလႃႇ ၼႃႇ သီႇရိမင်ႇၵလႃႇ ႁႂ်ႈပဵၼ်မင်ႇၵလႃႇလီ မင်ႇၵလႃႇထွတ်ႈ မင်ႇၵလႃႇမျၢတ်ႈလူး။ မၼ်းလူဝ်ႇမီး တွတ်ႉတိင်ႇသ 32 ဢင်ႇၵႃႇလၵ်ႉၶၼႃႇ ႁႃႈပႃး ၼႃႇ ႁႃႈပႃးၼႆႉ ယူႇတီႈတႃၼႆႉၵမ်းလဵဝ်။ ၼိုင်ႈ တႃ၊ သွင် ႁူးၶူႈလင်၊ သၢမ် သူပ်း၊ သီႇ ႁူ ၼႃႇ ႁႃႈၵေႃႈႁူ မီးႁႃႈတီႈလူး ႁႃႈတီႈဢမ်ႇၸႂ်ႈ။ ႁူၵေႃႈလူဝ်ႇယိၼ်းလီတင်းသွင်ၽၢႆႇ၊ တႃၵေႃႈႁၼ်လီတင်းသွင်ၽၢႆႇ၊ ႁူးၶူႈလင်ၵေႃႈႁူးယႂ်ႇတင်းသွင်ၽၢႆႇ၊ သူပ်းၵေႃႈၵႂၢင်ႈ ၸိူင်ႉၼႆ လႆႈၵိၼ်ဢိမ်ႇၵိၼ်တဵမ်။ ပေႃးပိူၼ်ႈႁဵတ်းမိူင်းၶႄႇၼႆႉ ပိူၼ်ႈႁဵတ်းထဵပ်ႈပၸဝ်ႈၼႆႉ ပိူၼ်ႈႁဵတ်းသူပ်းယႂ်ႇၼႃႇ၊ ပိူၼ်ႈႁဵတ်းသၢင်ႇသီႈၵေႃႈ ပိူၼ်ႈႁဵတ်းသူပ်းယႂ်ႇ၊ ပိူၼ်ႈႁဵတ်းသင်ၵေႃႈ ပိူၼ်ႈႁဵတ်းသူပ်းယႂ်ႇ။ ႁဵတ်းသင်လႄႈသူပ်းယႂ်ႇၼႆႉ ပေႃးသူပ်းယႂ်ႇၼႆႉ မၼ်းႁႃၵိၼ်ငၢႆႈၶႃႈ။ ၵမ်းၼႆႉ ပေႃးမႃးတူၺ်းတူဝ်ထူပ်းၼႃႇ ၵူၼ်းၼႆႉ ပေႃးႁဝ်းၵႂႃႇႁၼ်သၢဝ်ၼႆႉၼႃႇ ပေႃးၵႂႃႇတူၺ်းသၢဝ်ၼႆႉ ပေႃးသၢဝ်သူပ်းလဵၵ်ႉၼႆႉၼႃႇ ဢလူဝ်း သူပ်းလဵၵ်ႉၼႆႉ တၢင်းၵိၼ်ၼႆႉၼႃႇ ၵိၼ်ၵဵင်ႇသုတ်းယဝ်ႉဝႃႈ တၢင်းၵိၼ်ၼႆႉ ၵိၼ်ၵျႃႉၼႃႇၼႆႉ။ ၵေႃႈပေႃးမႃးတူၺ်း ၽဝၸၢတ်ႈပၢၼ် ပေႃးထဝ်ႈမႃးၼႆႉၶႃႈ ပေႃးထဝ်ႈမႃး ဢသၢၵ်ႈ 80 ယဝ်ႉၼႆႉ ၵူၼ်းဢၼ်ၵေႃႉသူပ်းဝႃႉၼၼ်ႉၼႃႇ မၢၵ်ႈမီး၊ ၵေႃႉသူပ်းလဵၵ်ႉၼၼ်ႉသမ်ႉ ၶၢၼ်ၸႂ်ဝႆႉ တုၵ်ႉၶဝႆႉ ႁဵတ်းၼႆ ၼႃႇ။ ၵိူတ်ႇပႃးမႃး မၼ်းၸၢင်ႈမႄး မႄးၼႆတႄႉၼႃႇ မၼ်းၸၢင်ႈမႄး။ ၵူၺ်းၵႃႈ ပေႃးၵိူတ်ႇမႃး ပဵၼ်ၵူၼ်းမႃးၵေႃႈ မၼ်းၸၢင်ႈႁႂ်ႈမႄး သူပ်းၼႆႉၵေႃႈ ပေႃးၸႃႉ သူပ်းၼႆႉ လူဝ်ႇႁႂ်ႈၽဵင်ႇၵၼ်ၼႃႇ။ ယႂ်ႇၼႃႇဢလႃးၵေႃႈ ဢမ်ႇၸႂ်ႈ၊ လဵၵ်ႉၼႃႇဢလႃးၵေႃႈ ဢမ်ႇၸႂ်ႈၼႃႇ။ ၵွင်းၶူႈလင်ၼႆႉၵေႃႈ လူဝ်ႇယႂ်ႇၼႃႇ။ ၵွင်းၶူႈလင်ၼႆႉ ၼိုင်ႈယႂ်ႇၼိုင်ႈလီ၊ သူပ်းၵေႃႈ ၼိုင်ႈၵႂၢင်ႈၼိုင်ႈလီ၊ ဝၢၼ်ႁူ ၼိုင်ႈယႂ်ႇၼိုင်ႈယၢဝ်းၵေႃႈ ၼိုင်ႈလီၼႃႇ။ မၢၵ်ႇတႃ မၢၵ်ႇတႃၼႆႉ ပိူၼ်ႈႁွင်ႉမူၵ်းတႃၼႆႉ ၼိုင်ႈယႂ်ႇၵေႃႈ ၼိုင်ႈလီၼႆႉ။ ၵမ်ႈၽွင်ႈပဵၼ်တႃၼီးၼႃႇ၊ တႃၼီး မၼ်းႁူႉၸၵ်းၼႃႇ၊ တေႃႈတေမီးဢိတ်းၼၼ်ႉၼႃႇ။ မၼ်း ၸႃႉၼႆႉၼႆႉ ပိူၼ်ႈ မၼ်းပဵၼ်မႃးၼႃႇ မၼ်းတၢင်ႇႁိုဝ်ၼႃႇၼေႃႈ။ ပေႃးၵိူတ်ႇပႃးမႃးၼႆႉ ၽႂ်ၵေႃႈၶႂ်ႈတႃယႂ်ႇၵူႈၵေႃႉ၊ ၶႂ်ႈတႃယႂ်ႇတႃလုၵ်ႉႁုၼ်ႇႁုၼ်ႇၼႃႇ ၼႃႇ၊ တႃယႂ်ႇတႃတူဝ်း ႁူၵေႃႈယႂ်ႇ တႃၵေႃႈယႂ်ႇ ၵွင်းၶူႈလင်ၵေႃႈယႂ်ႇ သူပ်းၵေႃႈယႂ်ႇ ၸိူင်ႉၼႆ ပဵၼ်ၽူႈႁႃၵိၼ်ငၢႆႈ ၼၼ်ႉၼႃႇ။ ပေႃးႁဝ်းတေႁဵတ်းၽြႃး လုင်းသြႃႇ ဢၼ်ၸၢင်ႈၶဝ်ပၼ်ႇပၼ်ၼႃႇ လုင်းသြႃႇဝႃႈ ႁဵတ်းသူပ်းၵႂၢင်ႈၵႂၢင်ႈၼႃႇ ၼႃႇ ႁဵတ်းသူပ်းၵႂၢင်ႈၵႂၢင်ႈ ၵွင်းၶူႈလင်ၵေႃႈယႂ်ႇ ႁူးၶူႈလင်ၵေႃႈယႂ်ႇ ၼႃႇ ဝၢၼ်ႁူၵေႃႈယႂ်ႇ မၢၵ်ႇတႃၵေႃႈယႂ်ႇ ႁဵတ်းၼႆၼႃႇၼႆႉ လုင်းသြႃႇၸၢင်ႈၶဝ်ပၼ်ႇၼမ်ၼႃႇ ၼႃႇ။ ၸဝ်ႈယႃႇသေႇၼႆႉ လုင်းသြႃႇၸၢင်ႈၶဝ်ပၼ်ႇၼႆႉ မီးၼိူဝ်ႁိူၼ်းၼႆႉ မီးႁိူၼ်း မီးၸၼ်ႉသွင်ၼႆႉ ၸၢင်ႈၶဝ် 5,000 ၼႃႇ ႁႂ်ႈၶဝ်ပၼ်ႇပၼ်ႁၢင်ႈ ၵူၺ်းၵႃႈ လုင်းသြႃႇၵေႃႈၼင်ႈလၢတ်ႈဝႃႈ ၵမ်းၼႆႉ ပေႃးပိူၼ်ႈပၼ်ႇႁၢင်ႈၼႆႉၼႃႇ တီႈႁူဝ်ၸႂ်ၼႆႉ ပိူၼ်ႈဝႆႉပဵၼ်ၵူင်ဝႆႉႁိုဝ် ၼႂ်းႁူဝ်ၸႂ်ၼႆႉ ႁဝ်း ပေႃးဝၼ်းလီ ႁဝ်းၵေႃႈႁဵတ်းပၼ်ႇ ဢဝ်လီၼႆႉႁဵတ်းပၼ်ႇ မိူၼ်ၸိူင်ႉမႃးႁူဝ်ၸႂ်ၼႆႉ သၢင်ႈပၼ်ႁူဝ်ၸႂ်ၶဝ်ႁေ တူၺ်းဝၼ်းလီႁေ သၢင်ႈႁူဝ်ၸႂ်ႁေ ၵမ်းၼႆႉ ၼႂ်းၵွၵ်းႁူဝ်ၼႆႉ ၶဝ်တေမီးတၢင်းလင်ၼႆႉ မီးတီႈၽုၺ်ႇ ပွတ်းဝၼ်းလီ ႁဝ်းၵေႃႈႁဵတ်းဢွၵ်းဢေႃသႂ်ႇပၼ်ႁေ ၼႃႇ ပေႃးႁဝ်းပၼ်ႇႁၢင်ႈၼႆႉ သႂ်ႇဢွၵ်းဢေႃႁေ သႂ်ႇႁူဝ်ၸႂ်ႁေ ၼႃႇ ဢၼ်မၢၵ်ႇတႃၼႆႉတႄႉ ပိူၼ်ႈဢဝ်မၢၵ်ႇႁိၼ်မႃးသႂ်ႇၼႃႇ လၵ်းသမႃးၶဝ်ဢဝ်မၢၵ်ႇႁိၼ်သႂ်ႇ ပိူၼ်ႈႁဵတ်းၶၢႆတီႈမိူင်းထႆးၼႆႉ မၢၵ်ႇတႃ ၶႅမ်ႉၼႃႇ ဢူဝ်ႈ လုၵ်ႈယႂ်ႇ မၢၵ်ႇတႃယႂ်ႇ မဵဝ်းပိူၼ်ႈၵႂႃႇသႂ်ႇၸွမ်းႁၢင်ႈၸွမ်းသင်ၼၼ်ႉၼႃႇ ၶႅမ်ႉၼႃႇ ပိူၼ်ႈႁဵတ်းၶၢႆ မၢၵ်ႇတႃတႄႉ ၶႅမ်ႉၼႃႇ ၼႃႇ ပေႃးႁဝ်းတေၵူဝ်းၵႂၢႆႇ ႁဝ်းၵေႃႈလူဝ်ႇတူၺ်း တႃၵေႃႈႁႂ်ႈလီ ႁူၵေႃႈႁႂ်ႈလီ သူပ်းၵေႃႈႁႂ်ႈလီ ႁူးၶူႈလင်ၵေႃႈႁႂ်ႈလီ ႁူ တႃ တိၼ် မိုဝ်းၼႆႉ ႁႂ်ႈလီၵူႈတီႈၼႃႇ။ ပေႃးတေသိုဝ်ႉမႃးၵူဝ်းၵႆႇ ႁဝ်းတေႁႂ်ႈပဵၼ်သီႇရိမင်ႇၵလႃႇ မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉၼႃႇၼေႃႈ။ ႁႂ်ႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ။ ႁဝ်းလူဝ်ႇၵူဝ်းၵႆႇ ႁႂ်ႈပဵၼ်ဢၼ်လီၼႃႇ။ ပေႃးႁဝ်းႁဵတ်းတူဝ်းၼႃႇ ပေႃးႁဵတ်းတူဝ်းၵႃႈ တူဝ်းၼႆႉၼႃႇ ပိူၼ်ႈႁဵတ်းၶႅမ်ႉၶႅမ်ႉဢဝ်ႁူ ပိူၼ်ႈဝႃႈ တူဝ်းၼႆႉၼႃႇ တူဝ်းငိုၼ်းတူဝ်းၶမ်းၼႆႉ ႁႂ်ႈသူပ်းယႂ်ႇၵဝ်ၼၼ်ႉ ၵေႃႈသူပ်းယႂ်ႇၼႆႉ ႁႅင်းၼႆႉၼႆႉ ၵူၼ်းၵႃႈၼႆႉ မၼ်းမီးတီႈၵွင်ႉမိုဝ်းဢႃႈ။ ပေႃးသူပ်းယႂ်ႇၼႆႉ ႁႂ်ႈၼႆႉ ပေႃးပိူၼ်ႈဢဝ်ငိုၼ်းမႃးဝၢင်းၼႆႉ မၼ်းၵေႃႈဢဝ်ငိုၼ်းၼႆႉ ၶဝ်ႈၵႂႃႇၼႂ်းသူပ်းၼၼ်ႉ။ ၵေႃႈလႆႈ ပေႃးမၼ်းယုၵ်ႉႁူဝ်ၶိုၼ်ႈၼႆႉ ငိုၼ်းၼႆႉ တူၵ်းမႃးတီႈမိုဝ်းၼႆႉၼႃႇ၊ ငိုၼ်းၼႆႉ တူၵ်းမႃးတီႈမိုဝ်းၼႆႉ။ မၼ်းထၢမ်မိုဝ်းထႅင်ႈၶွၼ်ၶိုၼ်း ၵႂႃႇၵဵပ်းဢဝ်ငိုၼ်းၼၼ်ႉၼႃႇ။ ၼႆႉၵေႃႈ လူဝ်ႇသူပ်းယႂ်ႇၵႂႃႇ တူဝ်ႁဝ်းၵေႃႈၼႃႇ။ ပေႃးသူပ်းလဵၵ်ႉၼႆႉ ၵူၼ်းဢၼ်ၵႃႈၼၼ်ႉ မၢင်ၵေႃႉပီး မၢင်ၵေႃႉယွမ် မၢင်ၵေႃႉမိုဝ်းယႂ်ႇ မၢင်ၵေႃႉမိုဝ်းလဵၵ်ႉ မၼ်းၸၢင်ႈၶူပ်းဢဝ်ငိုၼ်းၼၼ်ႉလႆႈ။ မၼ်းလူဝ်ႇၵႂၢင်ႈၼႃႇ လူဝ်ႇၵႂၢင်ႈလူဝ်ႇယႂ်ႇ။ ဢဝ်ပေႃးပဵၼ်သူပ်း ဢၼ်သူပ်းသၢင်ႇသီႈမိူင်းၶႄႇတႄႉ ယႂ်ႇၼႃႇၼႃႇ ဢၼ်ဢဝ်ငိုၼ်းသႂ်ႇပဵၼ်ၼႅပ်ႇၵေႃႈလႆႈ ပေႃးၶဝ်ဢၢႆႁႂ်ႈၼႆၼႆႉ သူပ်းၵႂၢင်ႈၼႃႇ။ ပေႃးဢၢႆၼႆ ပိူၼ်ႈဢဝ်ငိုၼ်းၵႂႃႇဝၢင်းသႂ်ႇ ဝၢင်းႁႂ်ႈ ပေႃးတုပ်ႉသူပ်းႁႂ်ႈၼႆၵေႃႈ ႁိူဝ်ႈ ငိုၼ်းၼႆႉၶဝ်ႈၵႂႃႇၼၼ်ႉ ၼႂ်းၶႅၼ်ႇသိူဝ်ႈၼႃႇ လူင်းၵႂႃႇၼႂ်းထူင်မၼ်းၵမ်းလဵဝ်ၼၼ်ႉလႄႈ။ ၶဝ်ႁဵတ်းတီႈမိူင်းၶႄႇလႄႈ ဢၼ်လႂ်ႁဵတ်းယႂ်ႇယႂ်ႇၸိူင်ႉၼၼ်ၼႃႇ သူပ်းၵေႃႈႁဵတ်းယႂ်ႇ မၢၵ်ႇတႃၵေႃႈႁဵတ်းယႂ်ႇၼႃႇ ဝၢၼ်ႁူၵေႃႈယႂ်ႇ။ ၵမ်းၼႆႉ ဢၼ်ပိူၼ်ႈဝႃႈ ၸၢင်ႉၼႆႉ ႁဵတ်းလႅင်းတွင်းဝႃႈ ပိူၼ်ႈသွၼ်ၶဝ်ၼႆႉၼႃႇ ၸၢင်ႉၼႆႉ ႁဵတ်းလႅင်းတွင်းၼႆႉ ၶဝ်မီးဝၢၼ်ႁူယႂ်ႇဝႃႈ။ ၸၢင်ႉၼႆႉ ပိင်ႇၺႃႇၶဝ်ၼၼ်ႉ ဢၼ်ပိူၼ်ႈသွၼ်ၶဝ် လၢၵ်ႈမႆႉလၢၵ်ႈတုမ်ဝႃႈ သွၼ်ၵႃႈဝႃႈ သွၼ်တႅမ်ႈဝႃႈ ပိင်ႇၺႃႇၶဝ်ၼႆႉ ယူႇတီႈႁူၶဝ်ၼၼ်ႉဝႃႈ ၸၢင်ႉၼႆႉ။ ၵေႃႈဝႃႈ ဝၢၼ်ႁူၶဝ်ၼႆႉယႂ်ႇၼႃႇ ဝၢၼ်ႁူၸၢင်ႉၼႆႉ ဝၢၼ်ႁူၸၢင်ႉၼႆႉယႂ်ႇၼႃႇ ပိင်ႇၺႃႇၶဝ်ၼႆႉ ယူႇတီႈႁူၶဝ်ၼၼ်ႉဝႃႈၼႃႇ။ ပေႃးဝႃႈၸၢင်ႉၼႆႉ မီးပိင်ႇၺႃႇၼႃႇ ၸၢင်ႉၼႆႉၼႃႇ ဢၼ်ပေႃးၵူၼ်းသွၼ်ၼႆႉ ငွင်ႈတွင်းလႆႈၼၼ်ႉၼႃႇ မၼ်းႁဵတ်းၸွမ်း ပေႃးသွၼ်မေႃၼႆႉ မၼ်းပွၵ်ႈတေမႃး တေႁဵတ်းၵႂႃႇႁင်းၵူၺ်းမၼ်းၼႃႇ။ မၼ်းႁူယႂ်ႇ မၼ်းမေႃတွင်းဝႃႈ မၼ်းႁူယႂ်ႇၼႆႉ ပိင်ႇၺႃႇယႂ်ႇ။ 08089217723 ဢၼ်ၼႆႉ ႁႃမႂ်ႇလႃႈၼႃႇ ႁႃမႂ်ႇၶႃႈ။ ယဝ်ႉၵေႃႈ ၵူၼ်းႁိူၼ်းၵူၼ်းယေးၼႆႉ ႁဝ်းၶႃႈၼႆႉ ယၵ်ႉၸမ်ႈၵူႈဝၼ်းၼေႃႈ ယၵ်ႉၸမ်ႈၵူႈဝၼ်း။ ပေႃးဝႃႈမၢၼ်ႇၸမ်ႈၼႆႉၵေႃႈ ပေႃးမၼ်းတႅၵ်ႇယဝ်ႉၼႆ ဢဝ်ပႅတ်ႈဝႃႈ ၶဝ်ဝႃႈ။ ၼႆႉၵေႃႈ ၶိူၵ်ႈၵူၼ်းႁဝ်းၼႃႇဝႃႈ မၢၼ်ႇၸမ်ႈၼႆႉၼႃႇ မၢၼ်ႇၸမ်ႈ။ ပေႃးၽႂ်မီးမၢၼ်ႇၸမ်ႈ ပေႃးၸတ်း ပေႃးတႅၵ်ႇ ႁဝ်းပႅတ်ႈႁေ မၢၼ်ႇၸမ်ႈ ဢၼ်ႁဝ်းယၵ်ႉၼႆႉၼႃႇ ႁႂ်ႈပဵၼ်မၢၼ်ႇၶႅမ်ႉၶႅမ်ႉၼႃႇ။ สวัสดีครับ ครับ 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 16 တႃႇဝႃႈ 36 ဝၼ်းၼႆႉ 16 ครับ ဢေႃႈ ထႃႈ 16 ၵေႃႈ 36 ဝၼ်းၼႆႉ 36 ครับ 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 ถูกครับ ထႃႈ မူတ်းဢႃႈ ဢၼ်ထႃႈထုပ်ႉမူတ်းၼႃႇ ႁႂ်ႈၵူတ်ႇၼမ်ႉဝႃႈ မွၵ်ႇဝႃႈ แม่ธรณี นะ แม่ธรณี ข้าพเจ้าจุดธูปเพื่อต้องการอย่างนี้อย่างนี้ ขอกรุณาช่วยด้วยนะครับ ၼႆ မွၵ်ႇမႄႈထရၼီးတူၺ်းၼေႃႈ။ ထႃႈထုပ်ႉမူတ်းယဝ်ႉၵေႃႈ ၵူတ်ႇၼမ်ႉႁႂ်ႈၼႃႇ။ ครับ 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 สวัสดีครับ ดีครับ ดีครับ ลุงหมอก็จุดหื้ออยู่นะ จุดหื้อเรื่อยๆ อยู่ วันนี้ก็จุดอยู่นะ ၶႃႈ။ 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 လႆႈၶႃႈ ၶႃႈ ၶႃႈ ၶႃႈၽူမ် ၶႃႈၽူမ် ၶႃႈ သဝၢတ်ႇတီႇၶႃႈ ၶွပ်ႈၶုၼ်ၶႃႈ။ 0949594583 ၸႂ်ႈလႄႈၶႃႈ။ ပေႃးဢဝ် 83 93 ၵႂႃႇဝႆႉတၢင်းပၢႆၼႆႉ တေၸႂ်ဝႆးဢိတ်းၼေႃႈ၊ ပဵၼ်ၵူၼ်းၸႂ်ဝႆးဢိတ်းၶႃႈ။ ပေႃးၸိူင်ႉၼၼ်ၵေႃႈ သတိၼေႃႈ၊ သတိ မီးသတိ၊ ပေႃးႁဝ်းတေလၢတ်ႈသင် တေႁဵတ်းသင်ၵေႃႈ သတိႁဵတ်းၼႃႇ။ ပေႃးဝႃႈ မၢႆၽူင်းၽႂ်ၵေႃႈယဝ်ႉ ပေႃးဢဝ် 93 ႁိုဝ် ဢမ်ႇၼၼ်ၵေႃႈ 83 ၸိူဝ်းၼႆႉ ဝႆႉတၢင်းပၢႆၼႆႉ ပဵၼ်ၵူၼ်းၸႂ်ဝႆးၶႃႈ၊ ၸႂ်ဝႆး သူပ်းဝႆးၶႃႈ။ 0989501633 ၸႂ်ႈလႄႈၶႃႈ။ 0633311958 ဢၼ်ၼႆႉ ႁႃမႂ်ႇၼႃႇ။ 0993139543 ဢၼ်ၼႆႉ ႁႃမႂ်ႇၶႃႈ။ 0983146669 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0987981328 ဢၼ်ၼႆႉ ႁႃမႂ်ႇၶႃႈ။ 0808921723 ဢၼ်ၼႆႉ ထၢမ်သွင်ၵမ်းဢဝ်ၼႆႉ မၼ်းလီ ဢဝ်ပႅတ်ႈတီႈလႂ် ဢမ်ႇလီ ဢဝ်ပႅတ်ႈတီႈၼႃႇ။ ၸိုဝ်ႈႁွင်ႉဝႃႈ မွၼ်းသၢဝ်တႆးမိူင်းသူႈ မၢႆၽူင်းၼႆႉ ဢမ်ႇလီၼႃႇ ဢဝ်ပႅတ်ႈတီႈၼႃႇ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ 0649423944 ဢၼ်ၼႆႉ ၸႂ်ႈလႄႈၶႃႈ။ 0618986663 ဢၼ်ၼႆႉ လီဢႃႈ။ 0969464559 ဢၼ်ၼႆႉ လီၶႃႈ ၸႂ်ႈလႄႈၶႃႈ။ ၶွပ်ႈၶုၼ်ၶႃႈ ၶွပ်ႈၶုၼ်ၶႃႈ တီႈၵူတ်းႁူဝ်ၸႂ်ပၼ် ယဝ်ႉၵေႃႈ ၵူတ်းသျႄး ၵူတ်းသျႄးပၼ် ၼိုင်ႈၵေႃႉ ၼိုင်ႈသျႄးၼႃႇ။ ႁႂ်ႈလုင်းသြႃႇ လႆႈမီးလုၵ်ႈၵႃႉၼမ်ၼမ်ၼႃႇ၊ ႁႂ်ႈလုင်းသြႃႇ လႆႈမီးလုၵ်ႈၵႃႉၼမ်ၼမ်၊ ႁႂ်ႈလုၵ်ႈၵႃႉ တဵမ်ဝၢၼ်ႈတဵမ်မိူင်း၊ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်။ ဢၼ်ၼႆႉသမ်ႉ လုင်းသြႃႇသမ်ႉ ယွၼ်းႁႂ်ႈ လုၵ်ႈၵႃႉတဵမ်ဝၢၼ်ႈ လုၵ်ႈၵႃႉတဵမ်မိူင်း ႁဵတ်းၼႆၵႃႈၼႃႇ။ ၵူတ်းသျႄးပၼ် ၼိုင်ႈၵေႃႉ ၼိုင်ႈသျႄးၼႃႇ။ ယွၼ်းႁႂ်ႈသူၸဝ်ႈ ဢဝ်ႁူဝ်မႄႈမိုဝ်း ႁၢင်ႈလီ ႁၢင်ႈလီ သူၸဝ်ႈၼၼ်ႉ ၵူတ်းသျႄး သျႄးပၼ် ႁႂ်ႈပိူၼ်ႈႁၼ်ၼမ်ၼမ်ၼႃႇ၊ ႁႂ်ႈပိူၼ်ႈႁူႉၼမ်ၼမ်။ 0628832985 ဢၼ်ၼႆႉ လီဢႃႈ။ 0639584425 ဢၼ်ၼႆႉၵေႃႈ လီၶႃႈ။ ယဝ်ႉၵေႃႈ 0831776342 ဢၼ်ၼႆႉ ႁႃမႂ်ႇၶႃႈ။ 0966387991 ဢၼ်ၼႆႉ ၸႂ်ႈလႄႈၶႃႈ။ 0946910718 ႁႃမႂ်ႇၶႃႈ။ 063687 0636874359 ဢၼ်ၼႆႉ ၸႂ်ႈလႄႈၶႃႈ။ 0618862493 ဢၼ်ၼႆႉ ႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ။ 0931899481 ႁႃမႂ်ႇၶႃႈ။ 099-108-6083 ႁႃမႂ်ႇၶႃႈ။ 096-638-79911 ၸႂ်ႈလႄႈၶႃႈ ၼႃႈ ၸႂ်ႈလႄႈ။ ၼိုင်ႈ သွင်တူဝ်ၼႆႉ ဢမ်ႇလီၵူဝ် ၼႃႈ ဢမ်ႇလီၵူဝ် ၸႂ်ႉလႆႈၶႃႈ။ ၼိုင်ႈၼႆႉ ပွင်ႇဝႃႈ တၢင်းမၼ်ႈၸႂ် ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ မီးတၢင်းမၼ်ႈၸႂ် ၼႃႈ မီးတၢင်းမၼ်ႈၸႂ် ၼႂ်းတူဝ်ၸဝ်ႈၵဝ်ႇ။ ၸဝ်ႈၵဝ်ႇပဵၼ်ၵူၼ်းမီးတၢင်းမၼ်ႈၸႂ် ၼႂ်းတူဝ်ၸဝ်ႈၵဝ်ႇ။ 086-453-0258 ဢၼ်ၼႆႉ ႁႃမႂ်ႇၼႃႈ။ 096-6273-32222 ဢၼ်ၼႆႉ ႁႃမႂ်ႇၼႃႈ။ ဢမ်ႇလီသေဢိတ်းၶႃႈ။ ဢၼ်ၼႆႉ ဢမ်ႇလီ ဢမ်ႇလီသေဢိတ်းၶႃႈ။ ႁႃမႂ်ႇၼႃႈ။ 062-730-4397 ႁႃမႂ်ႇၶႃႈ။ 064-130-3676 ႁႃမႂ်ႇၶႃႈ။ 080-499-1464 ႁႃမႂ်ႇၶႃႈ။ 094-807-8653 ႁႃမႂ်ႇၶႃႈ။ 099-235-3356 ၸႂ်ႈလႄႈၶႃႈ။ 094-805-8047 ႁႃမႂ်ႇၶႃႈ။ 062-939-2461 ၸႂ်ႈလႄႈၶႃႈ။ 093-380-9178 ႁႃမႂ်ႇၶႃႈ။ 099-295-6253 ၸႂ်ႈလႄႈၶႃႈ။ 095-810-5255 ႁႃမႂ်ႇၶႃႈ။ 097-866-77855 ႁႃမႂ်ႇၶႃႈ။ 062-750-9326 ႁႃမႂ်ႇၶႃႈ။ 061-792-6852။ ၸႂ်ႈလႄႈၶႃႈ။ 094-491-0718 ႁႃမႂ်ႇၶႃႈ။ 082-293-8235 ၸႂ်ႈလႄႈၶႃႈ။ 086-423-5268 ၸႂ်ႈလႄႈၶႃႈ။ 093 ၵၼ်ႇတေႃးၶႃႈ။ 099-358-1983 ႁႃမႂ်ႇၶႃႈ။ 062-841-9084 ႁႃမႂ်ႇၶႃႈ။ ပေႃႈသြႃႇၶၢႆ ပေႃးၶႂ်ႈလႆႈမၢႆၽူင်းလီလီၼႃႇ မႃးသိုဝ်ႉတီႈပေႃႈသြႃႇၼႃႇ ပေႃႈသြႃႇၶၢႆ။ မီးၶၢႆမၢႆၽူင်းလီလီ ယဝ်ႉၵေႃႈ ၶၢႆပပ်ႉလိၵ်ႈတႆးၼႃႇ ၶၢႆပပ်ႉလိၵ်ႈတႆး ၶၢႆမၢႆၽူင်းဢၼ်လီ ယဝ်ႉၵေႃႈ ၸဝ်ႈၶူဝ်းသွင်ႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ယဝ်ႉၵေႃႈ ၸဝ်ႈၽြႃးပုတ်ႉထၸိၼရၢတ်ႈ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ ၸဝ်ႈသီႇဝလီႇ လၢပ်ႈလီ ၸဝ်ႈဢုပၵု ပေႉၽေး ၼႃႇ ၸိူဝ်းၼႆႉမီး။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ ပေႃးဝႃႈ လူဝ်ႇမီးဝႆႉ ပဵၼ်ၶူဝ်းသွင်ႇလီၼႃႇ ၽြႃးပုတ်ႉထၸိၼရၢတ်ႈ သူႇၼိုင်ႈ ယဝ်ႉၵေႃႈ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ သူႇၼိုင်ႈ ၸဝ်ႈသီႇဝလီႇ လၢပ်ႈလီ သူႇၼိုင်ႈ ၸဝ်ႈဢုပၵုတ်ႈ ပေႉၽေးသူၼိုင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၸိူဝ်းၼႆႉၼႆႉ ပဵၼ်ၶူဝ်းသွင်ႇလီ ႁဝ်းလူဝ်ႇမီးဝႆႉၸပ်းတူဝ်ႁဝ်း မီးၸပ်းႁိူၼ်းႁဝ်းၼႃႇ။ ပီႈၼွင်ႉႁဝ်း ၸိူဝ်းဢၼ်ယူႇၼႂ်းမိူင်းတႆး လုင်းသြႃႇၵေႃႈ သူင်ႇပၼ်လႆႈၵူႈတီႈၶႃႈၼေႃႈ။ ၼႂ်းမိူင်းတႆးၶႃႈၼႃႇ သူင်ႇပၼ်လႆႈ ၼႂ်းမိူင်းတႆးၵေႃႈ ၼႂ်းမိူင်းတႆးၵေႃႈလႆႈ ၼႂ်းမိူင်းထႆးၵေႃႈလႆႈ သွင်မိူင်းၼႆႉၵေႃႈၶႃႈ။ မိူဝ်ႈဝႃး မီးပီႈၼွင်ႉမိူင်းၶႄႇ ထၢမ်မႃး မိူင်းၶႄႇ ဢမ်ႇၸၢင်ႈသူင်ႇ မိူင်းၶႄႇ၊ မိူင်းမၢၼ်ႈ ဢမ်ႇၸၢင်ႈသူင်ႇ မိူင်းမၢၼ်ႈၼႃႇ။ ၵေႃႈ ၶႃႈသူင်ႇလႆႈ ၼႂ်းမိူင်းထႆး ၵူႈတီႈတီႈ ယဝ်ႉၵေႃႈ သူင်ႇလႆႈ ၼႂ်းမိူင်းတႆး ၵူႈတီႈတီႈ သွင်မိူင်းၼႆႉၶႃႈၼႃႇ။ မိူင်းၶႄႇ ဢမ်ႇၸၢင်ႈသူင်ႇ မိူင်းမၢၼ်ႈၵေႃႈ ဢမ်ႇသူင်ႇ ဢမ်ႇမေႃသူင်ႇၶႃႈၼေႃႈ။ ပေႃးၽႂ်ၶႂ်ႈလႆႈ တႃႇၵူဝ်းၵႂၢႆႇ ၵေႃႈ လီတေႃႇၸူဝ်ႈသၢၵ်ႈၼႃႇ၊ လီတင်းႁေႃတင်းႁိူၼ်း လီတင်း ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ။ ပေႃးဝႃႈ ထွမ်ႇတူၺ်းၸိုဝ်ႈၶႃႈလူး ပုတ်ႉထၸိၼရၢတ်ႈ၊ ပုတ်ႉထၸိၼရၢတ်ႈၼႆႉ ပေႃးၵႂၢမ်းတႆးႁဝ်း ပွင်ႇဝႃႈ ၽြႃးၶုၼ်၊ ၽြႃးၶုၼ် မီးၵၢမ်ႇမီးမုၼ်၊ ၽြႃးၶုၼ် ၵၢမ်ႇလီမုၼ်လီၼႃႇ ပုတ်ႉထၸိၼရၢတ်ႈၼႆႉၼႃႇ။ ဢၼ်ၼႆႉ ဝႆႉပဵၼ်ၽြႃး ဢၼ်ဝႆႉသုင်လိူဝ်ပိူၼ်ႈၼႃႇ၊ ဢၼ်ၼင်ႈသုင်လိူဝ်ပိူၼ်ႈၼႃႇ ၼႃႇ၊ ဢၼ်ၼင်ႈသုင်လိူဝ်ပိူၼ်ႈ ဢဝ်ဝႆႉသုင်လိူဝ်ပိူၼ်ႈ ပဵၼ်ၽြႃးၶုၼ်ႁေႃၶမ်း ဢဝ်ဝႆႉသုင်လိူဝ်ပိူၼ်ႈ ဢဝ်ၼင်ႈသုင်လိူဝ်ပိူၼ်ႈ မီးသုင် ပုတ်ႉထၸိၼရၢတ်ႈၼႆႉၸိုင်ၼႃႇ ၽြႃးၶုၼ်ၼႆႉ မီးသုင်။ ယဝ်ႉၵေႃႈ မီးၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ ဢၼ်ၼႆႉသုင်။ မီးၸဝ်ႈသီႇဝလီႇ လၢပ်ႈလီ ဢၼ်ၼႆႉသုင်ၼိုင်ႈ။ မီးၸဝ်ႈဢုပၵုတ်ႈ ပေႉၽေး ဢၼ်ၼႆႉသုင်ၼိုင်ႈ။ ယဝ်ႉၵေႃႈ မီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ႁဵတ်းၸိူင်ႉၼင်ႇ လုင်းသြႃႇဝႃႈၼႆႉၵေႃႈ တဵမ်ထူၼ်ႈၼႃႇၶႃႈ။ ဢလူဝ်ႇသၼ်ႇတ ပေႉဝပေႉၸုင်ႇ တဵမ်ထူၼ်ႈၵူႈမဵဝ်း၊ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်း ၵျူဝ်ႇလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ ၵူၼ်းၼႂ်းႁိူၼ်းၵေႃႈ ထုၵ်ႇမေႃၽေႃးၵႂၢမ်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၵ်ႉၵၼ် ၽွမ်ႉၵၼ် မေႃၸွႆႈထႅမ်ၵၼ် ၼႃႇ မေႃၸွႆႈလိူဝ်ၵၼ်။ ပေႃးဝႃႈ ဢၼ်တၶူဝ်း ၽြႃးပဵၼ်ၸဝ်ႈၼႆႉ ပုတ်ႉထၸိၼရၢတ်ႈၼႆႉ ပဵၼ်ၶုၼ်။ ယဝ်ႉ ဢၼ်ၸဝ်ႈသီႇဝလီႇ လၢပ်ႈလီ ဢၼ်ၼႆႉ ၵူၼ်းႁိူၼ်းလႂ်ၵေႃႈ ပေႃးမီးဝႆႉၵေႃႈ လၢပ်ႈလီ။ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ ပဵၼ်ၽြႃးသူမ်ပုၼ်း ၽြႃးပီး ယူႇလီပီးသၢၼ်း ၼႃႇ ယူႇလီပီးသၢၼ်း။ ပီႈၼွင်ႉတႆးႁဝ်း ၵျိူၵ်ႈထူၼ်ႈၼႃႇ ယူႇလီပီးသၢၼ်းၼႆႉ။ ပေႃးၵူၼ်းၶေႃႉၶေႃႉယွမ်ယွမ် ႁႅင်ႈႁႅင်ႈၼႆႉ ၵူၼ်းဝႃႈ ၵူၼ်းပိင်းပေႇၼႆဝႃႈ ၵူၼ်းပိင်းပေႇ။ ပေႃးဝႃႈ ပီးပီးၼုမ်ႇၼုမ်ႇ ပိူၼ်ႈၵျိူၵ်ႈၼႃႇ ဢလူဝ်း ယူႇလီပီးသၢၼ်းၼႃႇၼေႃႈ။ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းမီးလေႃႉဝူဝ်းၼေႃႈ ႁဝ်းၸႂ်ႉလေႃႉဝူဝ်း ဝူဝ်းလေႃႉၼႆႉၼႃႇ ပေႃးဝူဝ်းၽႂ်ၼႆႉ ပဵၼ်ဝူဝ်းဢၼ်ယူႇလီပီးသၢၼ်း ပီးပီးၼုမ်ႇၼုမ်ႇ ပီးပီးမၢင်မၢင် ပေႃးၼႆ ဢလူဝ်း ဝူဝ်းလေႃႉသူၼႆႉ ႁၢင်ႈလီၵႄႈၼေႃႈ ဝႃႈၼႆ။ ပဵၼ်ဝူဝ်းၵေႃႈ ယင်းဝႃႈ ဝူဝ်းသူၼႆႉ ယူႇလီပီးသၢၼ်း ႁၢင်ႈလီၵႄႈၼေႃႈ။ ပဵၼ်မႃႉၵေႃႈ ပေႃးပဵၼ်မႃႉပီး ဢေႃႈ မႃႉၼႆႉ ၶႅမ်ႉၼႃႇႁေႉ ၶႅမ်ႉတႄႉတႄႉၼႃႇ။ ပေႃးပဵၼ်ၵူၼ်းၵေႃႈ ပေႃးပဵၼ်ၵူၼ်း သီႇသၢင်ႇသီႇသဝ် ၵူၼ်းၶိူင်ႇၶမ်ႉ သီႇသၢင်ႇသီႇသဝ် ယူႇလီပီးသၢၼ်း ပေႃးၼႆ ဢလူဝ်း သပၢႆးၵႄႈၼေႃႈ ယူႇလီပီးသၢၼ်းလီၼႃႇၼေႃႈ ၶႅမ်ႉၼႃႇၼေႃႈ ၼႆ ပေႃးပိူၼ်ႈႁၼ်ပိူၼ်ႈဢၢမ်း ၼႃႇ ပေႃးယွမ်ယွမ်ႁႅင်ႈႁႅင်ႈ ပေႃးၼႆၵေႃႈ ပိူၼ်ႈဝႃႈ ဢလူဝ်း မီးၼင်ၵပ်းလုပ်ႇဝႆႉလႃႇ ႁႅင်းၶႄႇလႄႈလႃႇ ၼႃႇ။ ၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ ၵျိူၵ်ႈဢၼ်ယူႇလီပီးသၢၼ်းၼၼ်ႉၼႃႇ ၸင်ႇဝႃႈ ၵူဝ်းၵႆႇၸဝ်ႈသင်ႇၵဵတ်ႈၸေးၼႃႇ။ ၸဝ်ႈသင်ႇၵဵတ်ႈၸေးၼႆႉ ပဵၼ်ၽြႃးပီး ၵမ်ႈၽွင်ႈႁွင်ႉၸိူင်ႉၼၼ်ၼေႃႈ ၼႃႇ။ ၵႂၢမ်းၵူၼ်းဝၢၼ်ႈ ၵူၼ်းဝၢၼ်ႈ မိူၼ်ၸိူင်ႉႁဝ်းၶႃႈၼႆႉၼႃႇ ၵူၼ်းဝၢၼ်ႈၵူၼ်းၼႃးၼႆႉၼႃႇ ၶဝ်ၵေႃႈႁၼ်ပီးၼႃႇလူး ၼႃႇ။ ပေႃးဝႃႈ ၸဝ်ႈသင်ႇၵဵတ်ႈၸေးၼႆႉ မၼ်းၵေႃႈဢမ်ႇႁူႉၸၵ်းၸိုဝ်ႈၼႃႇ ၼႃႇ ၵမ်ႈၽွင်ႈၵေႃႈ ဢမ်ႇႁူႉၸၵ်းၸိုဝ်ႈ ၸဝ်ႈသင်ႇၵဵတ်ႈၸေးၼႆႉ။ ၸဝ်ႈသင်ႇၵဵတ်ႈၸေးၼႆႉ ပီးၼႃႇ ပဵၼ်ၽြႃးပီး ပဵၼ်ၸဝ်ႈရႁၼ်းတႃႇပီး ပဵၼ်ၸဝ်ႈပီးပီးၼၼ်ႉၼႃႇ ပီးပီး ပုမ်ထူဝ်ႉထူဝ်ႉ ပုမ်ၶႆၶႆ ပုမ်ထူဝ်ႉထူဝ်ႉ ယဝ်ႉၵေႃႈ ဝၢၼ်ႇႁူယၢဝ်းယၢဝ်း ဝၢၼ်ႇႁူယွၼ်ႇယွၼ်ႇ ၼႃႇ ၸဝ်ႈသင်ႇၵဵတ်ႈၸေးၼႆႉၼႃႇ ပိူၼ်ႈဝႃႈ ႁၼ်ႁၢင်ႈၸဝ်ႈၵေႃႈ ဢလူဝ်း သပၢႆးၼႃႇၼေႃႈ ၼႆႉ ယူႇလီပီးသၢၼ်း မၢၵ်ႈမီးသီသုၵ်း ယူႇလီပီးသၢၼ်းလီၼႃႇ။ ပေႃးဝႃႈယူႇလီပီးသၢၼ်း မၢၵ်ႈမီးငိုၼ်းၶမ်း ပေႃးၼႆၵေႃႈ မၼ်းၵျေႃႇၼႃႇ မၼ်းၵျေႃႇၵေႃႈ ယူႇႁႂ်ႈၵေႃႈပီးၼႃႇ။ ၵူၼ်းသထေးၶဝ်ၼႆႉ ပေႃးႁဝ်းၵႂႃႇႁၼ်သထေးၶဝ်ၼႆႉ ၼႃႈတႃၶဝ်ၵေႃႈႁၢင်ႈလီ တူဝ်ၶဝ်ၵေႃႈဢမ်ႇယွမ်းၼႃႇ ၵွပ်ႈပိူဝ်ႈဝႃႈၶဝ်လႆႈၵိၼ်လီ ဢႃႇႁႃႇရတၢင်းၵိၼ်ၼႆႉ ၶဝ်လႆႈၵိၼ်ၵူႈမဵဝ်း ၵႃႈၼင်ႇၶဝ်ၶႂ်ႈၵိၼ်ၼၼ်ႉ ၶဝ်ၵေႃႈသိုဝ်ႉၵိၼ်လႆႈၵူႈမဵဝ်း။ ဢထိပ်ႉပႄႇမၼ်း ၵႂၢမ်းမၢႆမၼ်း ၵေႃႈဝႃႈယူႇလီပီးသၢၼ်းၼၼ်ႉၼႃႇ။ ၵႃႈၼႆႉ ၸဝ်ႈဢုပၵုတ်ႈ ပႄႉၽေး ဢၼ်ဝႃႈႁမ်ႉ ၸဝ်ႈဢုပၵုတ်ႈၼႆႉ ပေႃးမီးဝႆႉ ပႄႉၽေးၼႃႇ ပႄႉၽေး ၽေးၽီ ၽေးၵူၼ်း ဢၼ်ပိူၼ်ႈႁဵတ်းသႂ်ႇ ဢၼ်ပိူၼ်ႈဢမ်ႇၼႃႇလူဝ်ႇႁဝ်း ဢၼ်ပိူၼ်ႈၸင်းႁဝ်း ဢၼ်ပိူၼ်ႈဢမ်ႇၵျိူၵ်ႈႁဝ်း ဢၼ်ပိူၼ်ႈၵျၢမ်ႇဢမ်ႇလီတီႈႁဝ်း ၼႆႉၼႃႇ ၼႂ်းမိူင်းၵူၼ်းၼႆႉ မၼ်းၵေႃႈမီးၼေႃႈ။ လေႃးၵထမ်ႇမ လေႃးၵထမ်ႇမၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ ထမ်ႇမလေႃးၵ မီးတင်းဢၼ်လီ ၵေႃႈမီးတင်းဢၼ်ႁၢႆႉ မီးတင်းသီလမ် မီးတင်းသီၶၢဝ်။ ပွင်းလီ ပိူၼ်ႈႁွင်ႉထမ်ႇမၼႃႇ ပွင်းလီၼႆႉ ပိူၼ်ႈႁွင်ႉထမ်ႇမ။ ပေႃးဝႃႈ ဢၼ်လၢႆမဵဝ်းလၢႆလွင်ႈၼႆႉ ပိူၼ်ႈႁွင်ႉလေႃးၵ ထမ်ႇမလေႃးၵ ဢိင်ၵၼ်ၼႆဝႃႈ။ မၼ်းမီးသီၶၢဝ်ႁေ သီလမ်ႁေ မီးၵၢင်ဝၼ်းႁေ ၵၢင်ၶိုၼ်းႁေ။ ပေႃးၵၢင်ၶိုၼ်းၼႆႉ ၽီၶဝ်ၼႆႉ ၶဝ်ဢွၵ်ႇႁႃၵိၼ်ႁႃယမ်ႉ ပေႃးဝႃႈၵၢင်ဝၼ်းၼႆႉ မီးတႃဝၼ်း တႃၶဝ်ဢမ်ႇႁၼ်ၼႃႇ။ ၽီၼႆႉ ပေႃးမီးသၢႆလႅင်းၼႆႉ ၶဝ်ဢမ်ႇႁၼ်တႃၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵၢင်ဝၼ်းၼႆႉ ၽီၼႆႉ ဢမ်ႇႁၼ်တႃၶႃႈ။ မၼ်းမီးသၢႆလႅင်းၼႃႇ။ ပေႃးၵၢင်ၶိုၼ်းၵေႃႈ ပေႃးၽုၺ်ႇၾႆးဝႆႉ ပေႃးၼႂ်းႁိူၼ်းႁဝ်းၽုၺ်ႇၾႆးဝႆႉ ပေႃးမီးသၢႆလႅင်းၼႆႉ ၽီၶဝ်ၵေႃႈဢမ်ႇႁၼ် ပေႃးဝႃႈမီးသၢႆလႅင်း။ ပေႃးၽီၶဝ်ၼၼ်ႉ ၶဝ်ႁၼ်ၼႂ်းလပ်းသိင်ႇၼႆႉၼႃႇ ၽီၼႆႉ ပေႃးလပ်းသိင်ႇၼႆႉ ၶဝ်ႁၼ်လီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ႁႃၵိၼ်ၵၢင်ၶိုၼ်း။ ပေႃးၸိူင်ႉၼၼ်လႄႈ ၼင်ႇႁိုဝ်ၵူၼ်းႁဝ်းတေလႆႈယူႇလီၵိၼ်ဝၢၼ် လႆႈလွတ်ႈၽေးၼၼ်ႉ ၸင်ႇဝႃႈ ၵူဝ်းၵႂၢႆႇ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈၼႆႉ ပႄႉၽေးၼႆၶႃႈၼႃႇ။ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉ လႆႈတွင်းဝႆႉ လႆႈယိၼ်းဝႆႉ။ ပႂ်ႉမုင်ႈမွင်းထွမ်ႇယူႇၵူႈဝၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ ထွမ်ႇၵူႈဝၼ်း လႆႈတၢင်းႁူႉၵူႈဝၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ် ယိၼ်းၸူမ်းတႄႉတႄႉၼႃႇ။ ၽြႃးၼႆႉ ဢၼ်လူဝ်ႇမီးဝႆႉ ဢၼ်ပေႃႈသြႃႇလၢတ်ႈၼႆႉလႄႈ မီးပုတ်ႉထၸိၼရၢတ်ႈ ႁေသူႇၼိုင်ႈၼေႃႈ။ ပုတ်ႉထၸိၼရၢတ်ႈ ၸဝ်ႈၽြႃးၶုၼ်ဝႃႈၸိုင် မီးပုတ်ႉထၸိၼရၢတ်ႈ ႁေသူႇၼိုင်ႈ၊ ယဝ်ႉၵေႃႈမီး ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ႁေၸဝ်ႈၼိုင်ႈ၊ ၸဝ်ႈသီႇဝလီႇ လၢပ်ႈလီ ႁေၸဝ်ႈၼိုင်ႈ၊ ၸဝ်ႈဢုပၵုတ်ႈ ပႄႉၽေး ၸဝ်ႈၼိုင်ႈ၊ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းလီတွၼ်ႈတႃႇႁဝ်းၶႃႈ ပဵၼ်ၵူၼ်းၼႆႉၼႃႇ မၼ်းလီ။ ပေႃးဝႃႈမၼ်းၸဝ်ႈၼႆႉ မၼ်းၸွႆႈႁဝ်းၵမ်းလဵဝ်ဢႃႈၼႃႇ၊ ၸွႆႈႁဝ်းၵူႈမဵဝ်းဢႃႈ။ ပေႃးႁဝ်းၵႂႃႇယွၼ်းၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ ပေႃးဢမ်ႇႁဵတ်းတၢင်းလီ ပေႃးဢမ်ႇမီးသိၼ်မီးထမ်း ပေႃးသိၼ်ႁႃႈဢမ်ႇမၼ်ႈ ၶဝ်ၸဝ်ႈၶႂ်ႈၸွႆႈၵေႃႈ ၶဝ်ၸဝ်ႈဢမ်ႇၸၢင်ႈၸွႆႈ ဢမ်ႇၸၢင်ႈၸွႆႈ။ ပေႃးဝႃႈ ပုၼ်ႇမၼ်း သိူမ်ႈၵၼ်လႆႈၼႃႇ၊ ပုၼ်ႇမၼ်းသိူမ်ႈၵၼ်လႆႈ။ ၵႂၢမ်းတႆးဝႃႈ ႁိုဝ်သိူမ်ႈၵၼ်ၼႆႉ မိူၼ်ပိူၼ်ႈဢဝ်မႆႉသွင်ဢၼ်မႃးၸပ်းၵၼ်ၼႆႉ၊ ပေႃးဢဝ်မႆႉသွင်ဢၼ်မႃးၸပ်းၵၼ်ၼႆႉ ပိူၼ်ႈသမ်ႉဢဝ်ၵေႃႇၼႆႉသႂ်ႇ ႁႂ်ႈၵေႃႈပဵၼ်ၽႅၼ်ႇလဵဝ်ၵၼ်။ ပေႃးပဵၼ်လဵၵ်းသွင်ပွတ်းၼႃႇ၊ ပေႃးပဵၼ်လဵၵ်းသွင်ပွတ်း ပိူၼ်ႈဢဝ်မႃးၸပ်းၵၼ်ႁႂ်ႈၵေႃႈ ဢဝ်ယိူဝ်ႇလဵၵ်းမႃးယိူဝ်ႇ။ ပေႃးၸိူင်ႉၼႆ လဵၵ်းသွင်ပွတ်းၵေႃႈ ပဵၼ်လဵၵ်းပွတ်းလဵဝ်ၵၼ် သိူမ်ႈတေႃႇၵၼ်လႆႈၼႃႇ။ ၵူၼ်းဢၼ်မီးၵုသူဝ်ႇ ၵူၼ်းဢၼ်မီးၵုသူဝ်ႇၵၢမ်ႇလီ ၸိူဝ်းၼႆႉၵေႃႈ ၶဝ်မီးပုၼ်ႇၼႃႇ၊ ၶဝ်မီးၵုသူဝ်ႇ ၶဝ်ၵေႃႈသိူမ်ႈတေႃႇၵၼ်လႆႈ။ မၼ်းမိူၼ်ၼင်ႇၸဝ်ႈမျၢတ်ႈဢႃႈ၊ ၸဝ်ႈမျၢတ်ႈၼႆႉ တႃႇႁဝ်းတေလႆႈၵႂႃႇလၢတ်ႈတေႃႇၼႆႉ ယၢပ်ႇၼႃႇ။ ၸဝ်ႈမျၢတ်ႈၼႆႉ တႃႇႁဝ်းတေလႆႈၵႂႃႇ ဢဝ်တၢင်းလူႇႁဝ်းၼႆႉ ၵၢပ်ႈထိုင်မိုဝ်းၼႆႉ ယၢပ်ႇၼႃႇ ၼႃႇ။ ပေႃးဝႃႈ မိူၼ်ၸဝ်ႈလင်လင် ၸဝ်ႈမျၢတ်ႈမႃးယဝ်ႉ ၸဝ်ႈမျၢတ်ႈ တေၵျွႉမႃးၼႆ ပိူၼ်ႈၼႆႉ ၽွမ်ႉၵၼ်ၵႂႃႇလူႇၵႂႃႇဝႆႈ လႆႈယူႇၵႆၵႆ ယုၵ်ႉမိုဝ်းဝႆႈၸိူင်ႉၼႆၵူၺ်းၶႃႈ။ သႃႇထုၶႃႈ သႃႇထု သႃႇထု။ ယိၼ်းႁူမ်ယိၼ်းၸူမ်းၶႃႈ ယိၼ်းႁူမ်ယိၼ်းၸူမ်း ၼႂ်းၸႂ်ႁဝ်းၼႆႉၼႃႇ ႁူမ်ၸူမ်းဝႃႈလႆႈဝႆႈ။ ဢမ်ႇၼပ်ႉတေႃႇဝႃႈ တေမီးၽႂ်လႆႈၵႂႃႇဢဝ်တၢင်းလူႇႁေယိုၼ်ႈ ပၼ်ႁႂ်ႈၼႆၼႃႇ ဢမ်ႇၼပ်ႉတေႃႇမီး။ ပေႃးဝႃႈလႆႈလူႇၼႆ ၵုသူဝ်ႇယႂ်ႇၼႃႇဝႃႈ။ ၼႃႇ ၸဝ်ႈမျၢတ်ႈၼႆႉၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းမီးမၢၵ်ႇမႆႉၼႃႇ ႁဝ်းမီးမၢၵ်ႇမႆႉ ႁဝ်းသမ်ႉၶႂ်ႈလူႇၸဝ်ႈမျၢတ်ႈမႃး ၼႃႇ ၸွင်ႇမၼ်းတေၼပ်ႉတေႃႇႁႃႉ။ ႁဝ်းဢဝ်မၢၵ်ႇမႆႉၼႆႉ သႂ်ႇၼႂ်းလင်ပၢၼ်းႁေၵေႃႈ ၵၢပ်ႈႁႂ်ႈၸဝ်ႈမျၢတ်ႈလႆႈမႃးႁပ်ႉဢဝ်ၼႆ ၸွင်ႇၼပ်ႉတေႃႇႁႃႉ။ မၼ်းၼပ်ႉတေႃႇ ၼပ်ႉတေႃႇ ၼပ်ႉတေႃႇလႃႈလႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈၵူဝ်းၵႆႇၽြႃးလၢႆလၢႆၼႆႉ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၼႃႇ ၽုင်းတၼ်းၶုင်းၸဝ်ႈယႂ်ႇၼႃႇ။ တႃႇႁဝ်းတေလႆႈပဵၼ်ၵူၼ်းမၢၵ်ႈမီးၶျၢမ်းသႃႇလၢပ်ႈလီၼႆႉ မၼ်းႁဵတ်းလႆႈယူႇ ပေႃးႁဝ်းပဵၼ်ၵူၼ်းမီးပုၼ်း။ ၵူၺ်းၵႃႈ ပုၼ်းႁဝ်းၼႆႉ ၸွင်ႇႁမ်ႉပႃးထိုင်ႁႃႉ ၼႆၼၼ်ႉၼႃႇ။ ႁဝ်းသမ်ႉႁဵတ်းၵႃႈႁိုဝ်ယဝ်ႉ ႁဝ်းသမ်ႉႁဵတ်းဝႃႈ ႁဵတ်းၵႃႈႁိုဝ်ယဝ်ႉလႃႇၼႆ ႁဝ်းဢမ်ႇႁူႉလူးၼႃႇ။ ၵူၼ်းဝႅၵ်ႇလၢမ်ႇ ပိူၼ်ႈႁၼ် ၵူၼ်းၵွၼ်းၵၢမ်ႇၼႆႉ ပိူၼ်ႈႁၼ်။ ႁဝ်းဢမ်ႇႁူႉဝႃႈ ၵၢမ်ႇႁဝ်းလဵၵ်ႉ ၵၢမ်ႇႁဝ်းယႂ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵူဝ်းၵႆႇၽြႃးပဵၼ်ၸဝ်ႈၼႆႉ လီတႄႉတႄႉ ဢၼ်လီတႄႉလီထူၼ်ႈဢႃႉ။ ၵူၺ်းၵႃႈ ႁဝ်းသမ်ႉတိုၵ်ႉ ႁဝ်းဝႃႈ မၼ်းသုင်မၼ်းမျၢတ်ႈတႄႉတႄႉ ႁဝ်းလူဝ်ႇလႆႈၵူဝ်းၵႆႇပႃး ၸဝ်ႈရႁၼ်းတႃႇ ၸဝ်ႈသီႇဝလီႇလၢပ်ႈလီ ၸဝ်ႈဢုပၵုတ်ႈပေႉၽေး ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ရႁၼ်းတႃႇသၢမ်ၸဝ်ႈၼႆႉ ႁဝ်းလူဝ်ႇလႆႈမီးၵူႈၵေႃႉၵူႈႁိူၼ်းၼႃႇ။ မီးၵူႈၵေႃႉၵူႈႁိူၼ်းသေ ပေႃးႁဝ်းမီးယဝ်ႉၼႆ ႁဝ်းသမ်ႉလူဝ်ႇမီးထႅင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းထႅင်ႈ ၸဝ်ႈၼိုင်ႈ ႁဵတ်းၼႆဢႃႈ။ ပေႃးၸိူင်ႉၼႆတႄႉ ၽဝၸၢတ်ႈပၢၼ်ႁဝ်းၼႆႉ ပိူၼ်ႈဝႃႈ ဢတ်ႉထမျွၵ်ႉ ဢတ်ႉထမျွၵ်ႉ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ၵႂႃႇတၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ၼႃႇ။ ႁဵတ်းၼႃးၵေႃႈလႆႈၶဝ်ႈ ႁဵတ်းသူၼ်ၵေႃႈလႆႈၵိၼ် လဵင်ႉသတ်းၵေႃႈၽႄႈတိူၼ်း ပဵၼ်ၵူၼ်းမီးလႆႈ။ လွင်ႈသွင်ႇ ၶူဝ်းသွင်ႇ ဢၼ်ႁဝ်းလူဝ်ႇမီး ႁႂ်ႈတဵမ်ထူၼ်ႈၼၼ်ႉ ဢၼ်ပေႃႈသြႃႇၼႄႉၼမ်းၼႆႉ သူၸဝ်ႈၶတ်းၸႂ်ႁႂ်ႈမီးဝႆႉ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၸိူင်ႉၼႆၶႃႈ။ ဢဝ်တီႈလႂ်ၵေႃႈလႆႈ ဢဝ်မိူင်းလႂ်ၵေႃႈလႆႈ ပူႇၸေႃႇတီႈလႂ်ၵေႃႈလႆႈၼႃႇ။ သင်ဝႃႈဢမ်ႇႁူႉတီႈၶႃႈ တေၵႂႃႇပူႇၸေႃႇတီႈလႂ် ပေႃႈသြႃႇ ပေႃးဢမ်ႇႁူႉတီႈၵေႃႈ သိုပ်ႇၽူင်းမႃးႁႃပေႃႈသြႃႇ ၵပ်းသိုပ်ႇမႃးႁႃပေႃႈသြႃႇလႆႈ တေႁႃပၼ်ၼႃႇ။ ပေႃးဝႃႈၶႂ်ႈလႆႈတီႈၼႆႈ ပေႃးဝႃႈ ႁဝ်းၶႃႈယူႇမိူင်းၶႄႇ ႁႃမိူင်းၶႄႇ ယူႇမိူင်းၼၼ်ႉ ႁႃမိူင်းၼၼ်ႉၵေႃႈလႆႈၼႃႇ။ မီးၵူႈမိူင်း ၶွင်လီမီးၵူႈမိူင်း။ ႁဝ်းလူဝ်ႇႁူႉတီႈပွင်ႇမၼ်း ႁဝ်းလူဝ်ႇႁူႉဢထိပ်ႉပႄႇမၼ်း ႁႄႉလႄႈ ႁႃဢဝ်မႃးၵူဝ်းၵႆႇၵူၺ်း။ ၵူၺ်းၵႃႈ ႁဝ်းတေသိုဝ်ႉ ႁဝ်းလူဝ်ႇတူၺ်းလီလီ ယႃႇႁႂ်ႈမီးႁွႆး ႁွႆးၸတ်း ႁွႆးတႅၵ်ႇ ယႃႇႁႂ်ႈမီးလႃးလႃးၼႃႇ။ ႁဝ်းတေသိုဝ်ႉမႃးၵူဝ်းၵႆႇ ႁဝ်းလူဝ်ႇတူၺ်းလီလီ တူၺ်းလီလီ တူၺ်းလီလီ လုမ်းလႃးလီလီ ၵူဝ်းၵႆႇလီလီၼႃႇ။ ၸိူင်ႉၼႆၶႃႈၼေႃႈ။ ႁႂ်ႈသူၸဝ်ႈလႆႈပဵၼ်သထေးလူင် ႁႂ်ႈသူၸဝ်ႈပဵၼ်ၵူၼ်းဢွင်ႇမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆၶႃႈ ႁၵ်ႉၵူႈၵေႃႉၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇ ၵေႃႈဢုပ်ႇသူၸဝ်ႈမႃးႁိုင်ဢႃႉ။ မိူဝ်ႈၼႆႉၵေႃႈ လိုဝ်ႈႁိူဝ်ႉၵႃႈၼႆႉၵွၼ်ႇ ႁူပ်ႉၵၼ်ထႅင်ႈ မိူဝ်ႈၽုၵ်ႈၼႃႇ။ ၵႃႈၼႆႉ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၼႃႇ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။